မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉႁဝ်း မႂ်ႇသုင်တႆးၵေႃႉႁဝ်း မႂ်ႇသုင်တင်းသဵင်ႈၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇၶႃႈဢေႃႈ။ သြႃႇၶူးမိူင်းလီ ၵဵင်းမႆႇၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇၶႃႈဢေႃႈ။ သြႃႇၶူးမိူင်းလီ ၵဵင်းမႆႇၶႃႈ မႂ်ႇသုင်ၶႃႈ သုင်ၶႃႈ။ မႂ်ႇသုင်ၶႃႈ။ ၶႃႈႁဝ်းတေဢဝ်ဢၼ်ပေႃႈမႄႈပီႈၼွင်ႉထၢမ်မႃး လွင်ႈဢၢၼ်ႇပပ်ႉလိၵ်ႈ ၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ပေႃးဝႃႈဢၢၼ်ႇတူၺ်းၼႂ်းပပ်ႉ ပိတၵၢတ်ႈသၢမ်ၵွင် ၸဝ်ႈႁဝ်းၼႆႉ မီးၸိုဝ်ႈဝႃႈ ၸဝ်ႈၵုဝေႇလ ၸဝ်ႈၵုဝေႇလ ၼႆၶႃႈၼေႃႈ။ ၸဝ်ႈမီးပုၼ်ႈၽွၼ်း ႁပ်ႉဢဝ် ၼႃႈတင်းႁွင်ႇတင်းမူတ်းၶႃႈ။ ၵမ်ႇၽႃႇၼႆႉ သီႇၼႃႈ၊ ၼႃႈဝၼ်းတူၵ်း၊ ၼႃႈဝၼ်းဢွၵ်ႇ လႄႈ ၽၢႆႇၸၢၼ်း လႄႈ ၽၢႆႇႁွင်ႇ။ ပုၼ်ႈတႃႇလုမ်ႈၾႃႉလူင် တင်းႁွင်ႇၼၼ်ႉ ၸဝ်ႈၵုဝေႇလ ႁပ်ႉဢဝ်ပုၼ်ႈၽွၼ်း တင်းမူတ်းသေလႄႈ လူလွမ်ပႂ်ႉပႃးပၼ်။ ၵႃႈပဵၼ် ၶုၼ်သိၵျႃး ၶုၼ်ၽီၶုၼ်သၢင် တင်းသဵင်ႈ လႄႈ ၵႃႈပဵၼ်ၽီတင်းသဵင်ႈ လႆႈယူႇ တႂ်ႈဢမိင်ႉ မိူၼ်ၼင်ႇၸဝ်ႈၵုဝေႇလတင်းမူတ်း ၼႂ်းၵမ်ႇၽႃႇတင်းႁွင်ႇ ၼႆၶႃႈဢေႃႈ။ ၼႂ်းသိုၵ်းပိုၼ်းမၼ်း ၵမ်းၼႆႉ မိူဝ်ႈဢၼ်ၸဝ်ႈၵုဝေႇလ ၼင်ႈတြႃးယူႇၼၼ်ႉ ၸဝ်ႈၶုၼ်သိၵျႃးမႃးထၢမ်ဝႃႈ ၸဝ်ႈႁဝ်းၼင်ႈသမႃႇထိ ၶႂ်ႈလႆႈလွင်ႈသင်ၶႃႈလႃႇ။ မိူဝ်ႈမၼ်းၸဝ်ႈတွပ်ႇၸဝ်ႈၶုၼ်သိၵျႃးဝႃႈ ႁဝ်းၶႃႈႁပ်ႉၽွၼ်း ယွၼ်းသူးဢၼ် ဢမ်ႇထဝ်ႈဢမ်ႇတၢႆသေပွၵ်ႈၼၼ်ႉၶႃႈဢေႃႈ။ မိူဝ်ႈမၼ်းၸဝ်ႈယွၼ်းသူးၸိူင်ႉၼၼ် ၶုၼ်သိၵျႃးၵေႃႈဝႃႈ ႁဝ်းၶႃႈဢမ်ႇပၼ်လႆႈ သူးဢၼ်ၸဝ်ႈႁဝ်းယွၼ်းသူးၼႆႉ။ ၸဝ်ႈႁဝ်းၼင်ႈတြႃးမႃး ႁိုင်ၼႃႇယဝ်ႉ ၶႃႈႁဝ်းတေဢဝ်လွင်ႈဢၼ်ၸဝ်ႈႁဝ်းယွၼ်းသူးၼႆႉ မိူဝ်းတၢင်ႇပၼ် ၸဝ်ႈၶုၼ်သၢင်။ ၸဝ်ႈၶုၼ်သၢင်ၶဝ်တေဝႃႈႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၸင်ႇၵွႆႈ လူင်းမႃးပွင်ႇၶၢဝ်ႇပၼ် တီႈၸဝ်ႈႁဝ်းၶိုၼ်းၶႃႈ ဝႃႈၸိူင်ႉၼႆသေ ၶုၼ်သိၵျႃးၵေႃႈ လႆႈဝိၼ်သၢၼ်ႇၶိုၼ်ႈမိူဝ်းၵႂႃႇမိူင်းၶုၼ်သိၵျႃး၊ လုၵ်ႉဢဝ်တီႈမိူင်းၶုၼ်သိၵျႃး ၶိုၼ်ႈမိူဝ်းၵႂႃႇတီႈမိူင်းသၢင် ၶုၼ်သၢင်သီႇၼႃႈ ဢၼ်ဝႃႈၼၼ်ႉၶႃႈၼေႃႈ။ ၶုၼ်သၢင်လူင်ၼၼ်ႉ ၶုၼ်သၢင်လူင်ၼႆႉ မဵတ်ႉတႃႇ ၼႃႈၼိုင်ႈၼႆႉပဵၼ်ၼႃႈမဵတ်ႉတႃႇ၊ ၼႃႈၼိုင်ႈၼႆႉပဵၼ်ၼႃႈၵရုၼႃႇ၊ ၼႃႈၼိုင်ႈၼႆႉပဵၼ်ၼႃႈမုတိတႃႇ၊ ၼႃႈၼိုင်ႈၼႆႉပဵၼ်ၼႃႈဢုပဵၵ်ႉၶႃႇ ၼႆၶႃႈဝႃႈ။ ၶုၼ်သၢင်ၼႆႉ မီးမဵတ်ႉတႃႇ ၼႆႉမဵဝ်းၼိုင်ႈ၊ မီးၵရုၼႃႇ လွင်ႈမေႃဢီးလူပိူၼ်ႈ ဢၼ်ၼႆႉမဵဝ်းၼိုင်ႈ၊ မဵတ်ႉတႃႇ ၵရုၼႃႇ။ မုတိတႃႇ မီးၼႃႈဢၼ်ႁူမ်ႁူမ်ၸူမ်းၸူမ်းၸွမ်း ၵူၼ်းႁဵတ်းတၢင်းလီၶဝ်၊ ၼႃႇ မေႃႁူမ်မေႃၸူမ်း ဢၼ်ၼႆႉၼႆႉ ၼႃႈၼိုင်ႈ။ ၼႃႈဢုပဵၵ်ႉၶႃႇ ဢၼ်ဝႃႈၼၼ်ႉ ၼႃႈပွႆႇဝၢင်း ပွႆႇဝၢင်းၶႂၢင်းလွတ်ႈ ၵူႈလွင်ႈၵူႈမဵဝ်း ၼၼ်ႉပဵၼ်ၼႃႈၼိုင်ႈ။ ၸင်ႇလႆႈႁွင်ႉဝႃႈ ပိူၼ်ႈဝႃႈ ၸဝ်ႈၶုၼ်သၢင်သီႇၼႃႈ ၼႆၶႃႈဢေႃႈ။ ၶုၼ်သၢင်သီႇၼႃႈ ပေႃးမႃးတူၺ်းၼႂ်းသိုၵ်းပိုၼ်းၼႆႉ ပဵၼ်ပုင်ႇၼႃးၶဝ် ႁဵတ်းၶိုၼ်ႈမႃးၵူၺ်း။ တူဝ်ၸဝ်ႈၶုၼ်သၢင်တႄႉတႄႉၵေႃႈ မီးသီႇၸဝ်ႈ၊ ၼိုင်ႈၸဝ်ႈၵေႃႈ မီးၼိုင်ႈၼႃႈၼၼ်ႉလႄႈၼေႃႈ၊ မီးသီႇၸဝ်ႈ။ ၸဝ်ႈထီႉၼိုင်ႈၼႆႉ မဵတ်ႉတႃႇ၊ မၼ်းၸဝ်ႈၼႆႉ မဵတ်ႉတႃႇၼႃႇ မေႃႁၵ်ႉပိူၼ်ႈၼႃႇ၊ မဵတ်ႉတႃႇ ဢၼ်ဝႃႈ လွင်ႈတၢင်းႁၵ်ႉလီ။ ထႅင်ႈၸဝ်ႈၼႆႉသမ်ႉ ၸဝ်ႈၵရုၼႃႇ မေႃဢီးလူပိူၼ်ႈ မေႃဢီးလူပိူၼ်ႈ။ ထႅင်ႈၸဝ်ႈသမ်ႉ ပဵၼ်ၸဝ်ႈမုတိတႃႇ ႁူမ်ႁူမ်ၸူမ်းၸူမ်း မေႃႁူမ်မေႃၸူမ်းပိူၼ်ႈ။ ထႅင်ႈၸဝ်ႈသမ်ႉ ပဵၼ်ၸဝ်ႈဢုပဵၵ်ႉၶႃႇ ဢမ်ႇၸင်းၽႂ်ၼႃႇ ဢမ်ႇၸင်းၽႂ် ပွႆႇဝၢင်းၶႂၢင်းလွတ်ႈၵူႈမဵဝ်း ၼၼ်ႉႁွင်ႉဝႃႈ ဢုပဵၵ်ႉၶႃႇ။ ၵူၺ်းၵႃႈ ပေႃးဝႃႈ ၶုၼ်သၢင်သီႇၸဝ်ႈ ပေႃးၼႆ ၵွပ်ႈပိူဝ်ႈၼမ်ၼႃႇ ပုင်ႇၼႃးၶဝ် ၸင်ႇဢဝ်ႁဵတ်းပဵၼ်ႁၢင်ႈ ပၼ်ႈၶိုၼ်ႈမႃးလႄႈ မီးသီႇၼႃႈၼႆၶႃႈဢေႃႈ။ မီးသီႇၼႃႈ။ ၼႃႈၼိုင်ႈ ပွင်ႇဝႃႈ ၼႃႈမဵတ်ႉတႃႇၼႃႇ မဵတ်ႉတႃႇလီ။ ၼႃႈထီႉသွင် ၼႃႈၵရုၼႃႇ ၼႃႈဢီးလူ။ ထႅင်ႈၼႃႈသမ်ႉ ၼႃႈမုတိတႃႇ ႁူမ်ႁူမ်ၸူမ်းၸူမ်း။ ထႅင်ႈၼႃႈသမ်ႉ ၼႃႈဢုပဵၵ်ႉၶႃႇ ၼႃႈပွႆႇဝၢင်းၼႆၶႃႈ။ ၸဝ်ႈၶုၼ်သၢင်သီႇၼႃႈၼႆႉ မီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႃႇ။ မီးမဵတ်ႉတႃႇ မေႃႁၵ်ႉ၊ ၵရုၼႃႇ ဢီးလူ၊ မုတိတႃႇ ႁူမ်ၸူမ်း၊ ဢုပဵၵ်ႉၶႃႇ ပွႆႇဝၢင်း။ ၸဝ်ႈၶုၼ်သၢင်သီႇၼႃႈၼႆႉ မၼ်းၸဝ်ႈမီးၸိူင်ႉၼႆ။ ၵမ်းၼႆႉ ၶုၼ်သိၵျႃး ၸင်ႇမိူဝ်းလၢတ်ႈဝႃႈ ၸဝ်ႈႁဝ်းၶႃႈ မီးၸဝ်ႈၵုဝေႇလ ၼင်ႈတြႃးမႃး ပႂ်ႉယွၼ်းၽွၼ်းၸဝ်ႈႁဝ်းၶႃႈဢေႃႈ။ ပေႃးဝႃႈ ပိူၼ်ႈတၢင်ႇမဵဝ်းတၢင်ႇၸၼ်ႉ မိူၼ်ၸိူင်ႉၶုၼ်သိၵျႃးၸိူဝ်းၼႆႉတႄႉ ဢမ်ႇပၼ်လႆႈၶႃႈ ၽွၼ်းဢၼ်ၸဝ်ႈယွၼ်းၼၼ်ႉ။ ၵူၺ်းၵႃႈ မၼ်းပႂ်ႉႁပ်ႉၸဝ်ႈႁဝ်းၶႃႈဢေႃႈ။ ဝႆႈထိုင်ၸဝ်ႈႁဝ်းမႃး ပီယၢဝ်းၶၢဝ်းႁိုင်ဢေႃႈ။ ၶႅၼ်းတေႃႈ ပေႃးၸဝ်ႈႁဝ်းတူဝ်ႈတၼ်းၵေႃႈ လူင်းၵႂႃႇပၼ်ၽွၼ်းမၼ်းသေၵမ်းၶႃႈ။ ထုၵ်ႇပၼ် ဢမ်ႇထုၵ်ႇပၼ် ပၼ်လႆႈ ဢမ်ႇပၼ်လႆႈၼႆၵေႃႈ လူင်းၵႂႃႇႁူပ်ႉမၼ်းၸဝ်ႈသေၵမ်းၼိုင်ႈၼႆ။ ၸဝ်ႈၶုၼ်သိၵျႃး မိူဝ်းတွင်းပၢၼ်ႇပၼ်။ မိူဝ်ႈဢၼ်ၶုၼ်သိၵျႃး မိူဝ်းတွင်းပၢၼ်ႇပၼ်ယဝ်ႉၼႆၵေႃႈ ၶုၼ်သၢင်ၵေႃႈ ၸင်ႇလုၵ်ႉဢဝ်တီႈမိူင်းသၢင် သၢၼ်ႇလူင်းမႃး လူင်းမႃးမိူင်းၶုၼ်သိၵျႃး၊ လုၵ်ႉမိူင်းၶုၼ်သိၵျႃးသမ်ႉ လူင်းမႃးၼႂ်းမိူင်းၵူၼ်းထႅင်ႈ။ ပေႃးမႃးထိုင်မိူင်းၵူၼ်းၼႆၵေႃႈ မႃးထၢမ် ၸဝ်ႈႁဝ်းလူဝ်ႇသင်၊ ၸဝ်ႈႁဝ်းၶႂ်ႈလႆႈသင်၊ ႁဵတ်းသင်လႄႈ ၸဝ်ႈမႃးၼင်ႈတြႃး ႁဵတ်းယဝ်ႉလႄႈ ယွၼ်းႁႂ်ႈၶုၼ်သၢင်မႃးထူပ်းလႃႈ။ မိူဝ်ႈလႆႈယိၼ်းၸဝ်ႈၶုၼ်သၢင်ထၢမ်ၸိူင်ႉၼၼ်ၵေႃႈ ၸဝ်ႈတွပ်ႇဝႃႈ ၶႃႈႁဝ်းၶႂ်ႈယွၼ်းသူး တမ်ႈတီႈၸဝ်ႈလႂ်တူၼ်လႂ်ၵေႃႈလႆႈ ဢၼ်ပၼ်လႆႈၽွၼ်း ဢၼ်ၶႃႈယွၼ်းသူးၸမ်ႉ၊ ဢၼ်ၶႃႈယွၼ်းသူးတႄႉ ယွၼ်းဢမ်ႇထဝ်ႈဢမ်ႇတၢႆၵူၺ်းၶႃႈ ဝႃႈၼႆ။ ၵမ်းၼႆႉ ၶုၼ်သၢင်ၼၼ်ႉ ၸင်ႇပၼ်ဝႃႈ ၸဝ်ႈႁဝ်းလႆႈႁပ်ႉၽွၼ်း မိူဝ်ႈလဵဝ်ၼႆႉယဝ်ႉၼႃႇ၊ လႆႈႁပ်ႉၽွၼ်းမိူဝ်ႈလဵဝ်ၼႆႉယဝ်ႉ ဝႃႈၼႆ။ ၶုၼ်သၢင်ပၼ်ၽွၼ်းသေၵေႃႈ ၸဝ်ႈၵေႃႈလႆႈႁပ်ႉၽွၼ်း။ ၵူၺ်းၵႃႈ ပေႃးဝႃႈႁပ်ႉၽွၼ်းယဝ်ႉၼႆ ၶုၼ်သၢင် ၶုၼ်သိၵျႃးၼႆႉသမ်ႉ ယွၼ်းဝႃႈ ပေႃးၼႆၵေႃႈ ယွၼ်းၸဝ်ႈႁဝ်း မဵတ်ႉတႃႇပႂ်ႉပႃးပၼ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ၊ ပႂ်ႉပႃးပၼ် သႃႇသၼႃႇၶမ်းၽြႃးပဵၼ်ၸဝ်ႈ 5000 ပီမိူင်း၊ ယႃႇႁႂ်ႈမီးၽီမိူၵ်ႈၽီလိူင် မႃးယႃႉမႃးၵဝ်း။ ပေႃးဢၼ်ၸဝ်ႈႁဝ်းၶဝ် မုၼ်ၸဝ်ႈမုၼ်ၸၢင်း ရႁၢၼ်းၸဝ်ႈ ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ၼႂ်းႁူၺ်ႈၼႂ်းလွႆ ၼႂ်းထမ်ႈၼႂ်းႁူးၼႆၵေႃႈ ၸဝ်ႈႁဝ်းမဵတ်ႉတႃႇပႂ်ႉပႃးပၼ်၊ ယႃႇႁႂ်ႈမီးၽီမႃးယႃႉ၊ ယႃႇႁႂ်ႈမီးၽီမႃးၵဝ်း၊ ႁႂ်ႈၸဝ်ႈၸွႆႈပႂ်ႉပႃးပၼ် သႃႇသၼႃႇမုၼ်သၢင်ႇၶမ်းၽြႃးပဵၼ်ၸဝ်ႈ ဝႃႈၼႆ။ ၶုၼ်သၢင်သမ်ႉလႆႈယွၼ်းၸဝ်ႈ၊ မၼ်းၸဝ်ႈၵေႃႈဝႃႈ ဢႃႇမၽၼ်ႇတေႇ ႁပ်ႉဢႃႈ တေႁဵတ်းၸွမ်း ဝႃႈၸိူင်ႉၼႆ။ ဢၼ်ၸဝ်ႈပႃးၼႆႉသမ်ႉ မၼ်းၸဝ်ႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် ၶဝ်ႈၵေႃႈဢမ်ႇၵိၼ် မၢၵ်ႇမႆႉၵေႃႈဢမ်ႇၵိၼ်။ မၼ်းၸဝ်ႈၼင်ႈတြႃးႁေၼႆ မၼ်းၸဝ်ႈသုတ်ႇလူမ်းၶႃႈဝႃႈ။ ပေႃးၶႂ်ႈၵိၼ်သင်ၵေႃႈ သုတ်ႇလူမ်း လူမ်း ပေႃးၸိူင်ႉမွၵ်ႇႁွမ်ႁွမ်ၼႆၵေႃႈ ၼူမ်ဢၢႆမွၵ်ႇႁေလႄႈ ႁွမ်ႁွမ်ႁွမ်ၼၼ်ႉၵေႃႈ ဢိမ်ႇၵႂႃႇၼႃႇ။ ပေႃးပဵၼ်မၢၵ်ႇမႆႉၼႆၵေႃႈ ၼူမ်ဢၢႆသေလႄႈ ဢိမ်ႇၵႂႃႇ။ ပေႃးပဵၼ်တၢင်းၵိၼ်မဵဝ်းလႂ်ၵေႃႈယဝ်ႉ ဢၼ်တွင်ႉမႆႈၼၼ်ႉ ပေႃးၵႂႃႇၼူမ်ဢၢႆၵေႃႈ ဢိမ်ႇၵႂႃႇ ႁဵတ်းၸိူင်ႉၼၼ်။ ၵွပ်ႈပိူဝ်ႈ ၼူမ်ဢၢႆႁေယူႇ သုတ်ႇလူမ်းႁေယူႇလႄႈ ဢမ်ႇတၢႆ ဢမ်ႇထဝ်ႈ ဢမ်ႇတၢႆပွၵ်ႈၼႃႇ။ ဢၼ်ၼႆႉ ၼႂ်းသိုၵ်းပိုၼ်းဝႃႈဝႆႉၸိူင်ႉၼၼ်ၼေႃႈ။ ပေႃးမႃးတူၺ်းၸဝ်ႈၵုဝေႇလၼႆႉ ပုၼ်ႈၽွၼ်းၸဝ်ႈႁဝ်းၼၼ်ႉ ဢၼ်ဝႃႈ ပႂ်ႉသႃႇသၼႃႇ 5000 ဢၼ်ဝႃႈၼၼ်ႉၵေႃႈ ပႃးၸဝ်ႈပႃးၼႆႉ ပႃးၼိုင်ႈၶႃႈၼေႃႈ။ ပႃးၸဝ်ႈၼႆႉ ပႃးၼိုင်ႈၶႃႈဢေႃႈ။ ၸဝ်ႈၵုဝေႇလ ၸဝ်ႈၵုဝေႇလၼႆႉ ပႃးၼႂ်းၸဝ်ႈသီႇၸဝ်ႈ ၸဝ်ႈမႁႃႇ မႁႃႇတေႇဝသီႇၸဝ်ႈၼၼ်ႉ ၸဝ်ႈၵုဝေႇလၼႆႉ ပႃးၸဝ်ႈၼိုင်ႈ။ ပေႃးတူၺ်း ၼႂ်းသိုၵ်းပိုၼ်း ၽြႃးပဵၼ်ၸဝ်ႈ ဢၼ်ဢဝ် ၼမေႃးတသ်သ မႃးလူႇတၢၼ်းၽြႃးပဵၼ်ၸဝ်ႈ ဢၼ်ႁဝ်းဢဝ်ဝႆႈယူႇတေႃႈလဵဝ်ၼႆႉၵေႃႈ ပႃးၶဝ်ၸဝ်ႈၶႃႈဢေႃႈ။ ၵႃႇထႃႇဢၼ်ႁဝ်းလွတ်ႈ ၼမ်ႇပၢတ်ႈၼိုင်ႈဝႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢၼ်ၼႆႉၼႆႉ ပဵၼ်ၵႃႇထႃႇ ၶုၼ်ၽီၼႃႇ ၶုၼ်ၽီသီႇၸဝ်ႈ ႁူမ်ႈလူၺ်ႈ ၶုၼ်ၽီလူင် ၸဝ်ႈလႃးႁူ ၶဝ်ၸဝ်ႈၵေႃႈပႃးၶႃႈ။ ၶုၼ်ၽီသီႇၸဝ်ႈၵေႃႈပႃး၊ ၸဝ်ႈလႃးႁူၵေႃႈပႃး၊ ၶုၼ်သိၵျႃးၵေႃႈပႃး။ ၶုၼ်သိၵျႃး ၶုၼ်ၽီသီႇၸဝ်ႈ လႄႈ ၸဝ်ႈလႃးႁူၼႆႉ မိူဝ်ႈၶဝ်မႃးႁူပ်ႉၽြႃးပဵၼ်ၸဝ်ႈၼၼ်ႉ ၶဝ်ဝႃႈၼိုင်ႈၶေႃႈၼႃႇ။ မိူဝ်ႈၶဝ်မႃးႁူပ်ႉၽြႃးပဵၼ်ၸဝ်ႈ ၶဝ်ဝႃႈၼိုင်ႈၶေႃႈ၊ ၶေႃႈၵႂၢမ်းၶဝ်ဝႃႈၼိုင်ႈၶေႃႈၼၼ်ႉၼႃႇ ၸင်ႇၵွႆႈဢဝ်မႃးသိုပ်ႇၵၼ်တေႃႇၵၼ် သိုပ်ႇၵၼ်တေႃႇၵၼ်ႁေလႄႈ ၸင်ႇၵွႆႈပဵၼ်မႃး ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈၼႆၶႃႈ။ ၼႆႉ ဢၼ်ၼႆႉပဵၼ် ပေႃးႁဝ်းၶႃႈဝႆႈၽြႃးၼႆႉ ႁဝ်းၶႃႈဢဝ်ဝႃႈဢွၼ်တၢင်းသုတ်းၼႆႉ ပဵၼ်ၵႃႇထႃႇ ၶဝ်ၸဝ်ႈၸိူဝ်းၼႆႉ မႃးလူႇၽြႃးပဵၼ်ၸဝ်ႈၶႃႈဢေႃႈ ၼႃႇ မႃးလူႇၽြႃးပဵၼ်ၸဝ်ႈ။ လွင်ႈၼႆႉ သိုၵ်းပိုၼ်းဢၼ်ၼႆႉ ဢၼ်တီႈၶႃႈႁဝ်းဢုပ်ႇၼႆႉ ပေႃးဝႃႈၽႂ်လႂ် ၶဝ်ႈမိူဝ်းတူၺ်း ၼႂ်းပိုၼ်း ပေႃးပဵၼ်တၢင်းထႆးၼႆႉ ၶဝ်ႈၵႂႃႇတူၺ်းၼႂ်းပိုၼ်း ၽြႃးလႃးႁူ ၼႆၶႃႈၼေႃႈ။ ၶဝ်ႈၵႂႃႇတူၺ်းၼႂ်းပိုၼ်းၸဝ်ႈၽြႃးလႃးႁူ။ ပေႃးၶဝ်ႈၵႂႃႇၼႂ်းပိုၼ်းၸဝ်ႈၽြႃးလႃးႁူၵေႃႈ သိုပ်ႇတူၺ်းၸဝ်ႈ ၼႃႇ။ ပေႃးဝႃႈၶဝ်ႈၵႂႃႇတူၺ်းယဝ်ႉ သွင်လွင်ႈၼႆႉ ပေႃးၼႆၸိုင် ၽႂ်ၵေႃႈႁူႉလႆႈၵူႈၵေႃႉၶႃႈၼႃႇ။ လွင်ႈဝႃႈ ၼမေႃးတသ်သၼႆႉ ပဵၼ်ၶဝ်ၸဝ်ႈ မႃးထူပ်းၽြႃးပဵၼ်ၸဝ်ႈသေလႄႈ မႃးဝႆႈၽြႃးပဵၼ်ၸဝ်ႈ ဝၢႆးမႃးၸင်ႇၵွႆႈဢဝ်တေႃႇၵၼ်ပဵၼ် ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၸင်ႇပဵၼ်မႃးၸိူင်ႉၼႆၶႃႈ။ ၼႆႉၵေႃႈ လၢတ်ႈၼႄလွင်ႈဝႃႈ ၸဝ်ႈၵုဝေႇလ ၼႃႇ ၸဝ်ႈၵုဝေႇလ ဢမ်ႇၼၼ် ထႅင်ႈၸိုဝ်ႈၼိုင်ႈၵေႃႈ ၸဝ်ႈၵုဝဵၼ်း၊ ဢမ်ႇၼၼ် ထႅင်ႈၸိုဝ်ႈၼိုင်ႈၵေႃႈ ၸဝ်ႈထႃႇဝဵတ်ႉသုဝၼ်ႇ၊ ဢမ်ႇၼၼ် ထႅင်ႈၸဝ်ႈၼိုင်ႈၵေႃႈ ၸိုဝ်ႈႁွင်ႉၸဝ်ႈဝေႇသသုဝုၼ်ႇၼ၊ ဢမ်ႇၼၼ် ထႅင်ႈၸိုဝ်ႈၼိုင်ႈၵေႃႈ ႁွင်ႉသမ်ႇၽႃႇလႃႇ၊ ဢမ်ႇၼၼ် ပီႈၼွင်ႉၶႄႇၶဝ်ၸမ်ႉ ႁွင်ႉထႅင်ႈၸိုဝ်ႈၼိုင်ႈ ဢၼ်ဝႃႈ သႆးသီႇဢေႇ ဢၼ်ဝႃႈၼၼ်ႉ။ ၸဝ်ႈႁဝ်းမီးၸိုဝ်ႈႁွင်ႉၽႂ်ႁွင်ႉမၼ်း လႄႈ ႁွင်ႉၵႂႃႇ ဢၼ်ၸွမ်းၼင်ႇ ၵူၼ်းၶိူဝ်းလႂ်ၶိူဝ်းၼၼ်ႉၼႃႇ။ မိူၼ်ၼင်ႇ ၸဝ်ႈၽြႃးပဵၼ်ၸဝ်ႈႁဝ်း ဢၼ်ႁဝ်းဝႆႈယူႇတေႃႈလဵဝ်ၼႆႉၵေႃႈ ပေႃးတၢင်းမိူင်းတႆး ပိူၼ်ႈႁွင်ႉဝႃႈ ၸဝ်ႈၵေႃးတမ ၼႆၶႃႈဢေႃႈ။ ၸဝ်ႈၽြႃးပဵၼ်ၸဝ်ႈ ဢၼ်ႁဝ်းဝႆႈၼႆႉ ပေႃးတၢင်းမိူင်းတႆးၼႆႉ ပိူၼ်ႈ ၵူၼ်းၼႂ်းမိူင်းတႆးႁဝ်း ႁွင်ႉဝႃႈ ၸဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ၸိုဝ်ႈဝႃႈ ၸဝ်ႈၵေႃးတမ ၸဝ်ႈၵေႃးတမ ၼႆၶႃႈ။ ၵူၺ်းၵႃႈ ၼႂ်းသိုၵ်းပိုၼ်း ပေႃးၼႂ်းမိူင်းထႆးသမ်ႉ ၶဝ်ဝႃႈ ၸဝ်ႈၵေႃးတမ ၶဝ်သမ်ႉဝႃႈ ၸဝ်ႈၵေႃးတူမ်း ၼႆၶႃႈ။ ၸဝ်ႈၵေႃးတူမ်း။ ပေႃးဝႃႈ ၸဝ်ႈဢႃႇၼၼ်ႇတႃႇ ၼႆၵေႃႈ ၼႂ်းမိူင်းတႆးႁဝ်းၼႆႉ ႁွင်ႉဝႃႈ ၸဝ်ႈဢႃႇၼၼ်ႇတႃႇ ၼႃႇ ၸဝ်ႈဢႃႇၼၼ်ႇတႃႇ။ ပေႃးတၢင်းမိူင်းထႆးၼႆႉ ၶဝ်ဢမ်ႇႁွင်ႉၸဝ်ႈဢႃႇၼၼ်ႇတႃႇၶႃႈ။ ၼႂ်းမိူင်းထႆးၼႆႉ ၶဝ်ႁွင်ႉၸဝ်ႈဢႃႇၼူၼ်း ၼႆၶႃႈဢေႃႈ။ ၶဝ်ႁွင်ႉၸဝ်ႈဢႃႇၼူၼ်း။ လွင်ႈႁွင်ႉၸိုဝ်ႈဢမ်ႇမိူၼ်ၵၼ် မိူင်းလႄႈမိူင်းဢမ်ႇမိူၼ်ၵၼ် ၵူၺ်းၵႃႈပဵၼ်ၸဝ်ႈပႃးလဵဝ်ၵၼ်ၵူၺ်းၶႃႈ ၼႃႇ။ ၽြႃးပဵၼ်ၸဝ်ႈၵေႃးတမၵေႃႈ ၼႂ်းမိူင်းတႆးႁွင်ႉဝႃႈ ၽြႃးပဵၼ်ၸဝ်ႈ ၸဝ်ႈၵေႃးတမ။ ၵူၺ်းၵႃႈ ၼႂ်းမိူင်းထႆးၼႆႉ ၶဝ်ႁွင်ႉၸဝ်ႈၵေႃးတူမ်း။ ပေႃးပဵၼ်ၸဝ်ႈဢႃႇၼၼ်ႇတႃႇၼႃႇ ၸဝ်ႈဢႃႇၼၼ်ႇတႃႇ ဢၼ်ၼႂ်းသိုၵ်းပိုၼ်းဝႃႈ ၸဝ်ႈရႁၼ်းတႃႇ ၸဝ်ႈဢႃႇၼၼ်ႇတႃႇၼၼ်ႉ ပေႃးၼႂ်းမိူင်းထႆးၶဝ်ႁွင်ႉ ၸဝ်ႈဢႃႇၼူၼ်း ၽြႃးဢႃႇၼူၼ်း ၸဝ်ႈဢႃႇၼူၼ်းၼႆၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ဢၼ်မိူင်းလႄႈမိူင်းႁွင်ႉဢမ်ႇမိူၼ်ၵၼ်ၼႆႉ မၼ်းမီးမႃးၼႂ်းသိုၵ်းပိုၼ်းမၼ်းၼႃႇ မၼ်းမီးမႃးၼႂ်းသိုၵ်းပိုၼ်းမၼ်း။ မိူၼ်ၼင်ႇၸဝ်ႈဝေႇသသုဝုၼ်ႇၼ ၸဝ်ႈထၢဝ်ႉဝေႇသုဝၼ်ႇ ၸဝ်ႈၵုဝဵၼ်း ၸဝ်ႈၵုဝေႇလ ႁဵတ်းသင်လႄႈ ၸိုဝ်ႈပဵၼ်ၼမ်ၼႆၵေႃႈ ၵွပ်ႈပိူဝ်ႈဝႃႈ ႁွင်ႉတႄႇလႂ်မိူင်းဢမ်ႇမိူၼ်ၵၼ်။ ပေႃးတၢင်းမိူင်းၼိူဝ် ပိူၼ်ႈႁွင်ႉဝႃႈ ၸဝ်ႈၽိသမွၼ်ႇၼႃႇ၊ ၼႂ်းမိူင်းၵျႃႇပၢၼ်ႇ ႁွင်ႉၽိသမွၼ်ႇၼေႃႈ၊ ဢမ်ႇမိူၼ်ၵၼ်။ ၽြႃးပဵၼ်ၸဝ်ႈ ဢၼ်တေပေႃႇမႃးတၢင်းၼႃႈၼႆႉ ပေႃးၼႂ်းမိူင်းတႆးႁဝ်း ပိူၼ်ႈဝႃႈ ၸဝ်ႈဢရိမဵတ်ႉတေယ ၼႆၶႃႈဢေႃႈ ၼႃႇ။ ၵူႈတီႈၵူႈတီႈ ၼႂ်းမိူင်းတႆးႁဝ်း တေလႆႈယိၼ်းဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပိူၼ်ႈႁွင်ႉဝႃႈ ၸဝ်ႈဢရိမဵတ်ႉတေယ ပေႃႇပွင်ႉပွင်ႁိူင်း ၼႂ်းမိူင်းၵေႇတုမတီႇၼႆ ပိူၼ်ႈပေႃးဝႆႈၽြႃးၼႆ ဝႃႈၸိူင်ႉၼၼ်။ ၵူၺ်းၵႃႈ ၼႂ်းမိူင်းထႆး ဢမ်ႇဝႃႈၸိူင်ႉၼၼ်ၶႃႈ ၼႃႇ၊ ၼႂ်းမိူင်းထႆး ဢမ်ႇဝႃႈ။ ၵႂၢမ်းမိူင်းထႆးၶဝ် ဝႃႈၸိူင်ႉႁိုဝ်ၼႆ ၵႂၢမ်းမိူင်းထႆး ပိူၼ်ႈဝႃႈ ဢရိယမဵတ်ႉတႆး ၼႆဝႃႈ၊ ဢရိယမဵတ်ႉတႆး ၼႂ်းၵႂၢမ်းထႆးၶႃႈ၊ ဢရိယမဵတ်ႉတႆး။ ပေႃးသူႇတၢင်းၼႃႈၼႆႉ ပွင်ႇဝႃႈ ဢရိယမဵတ်ႉတႆး ၼႃႇ၊ တႆးမိူၼ်တႆးႁဝ်းၼႆႉလႄႈ ၸိုဝ်ႈမိူၼ်ၵၼ်ၼႃႇ ၼႃႇ။ ၼၼ်ႉ သူႇတၢင်းၼႃႈၼေႃႈ။ ၵေႃႈ ၼႂ်းမိူင်းတႆးႁဝ်း ႁွင်ႉဝႃႈ ၸဝ်ႈဢရိမဵတ်ႉတေယ ၼႃႇ။ တီႈၶႃႈမႃးလၢတ်ႈၵေႃႈ ၶမ်ႈၼႆႉ ၶႃႈတေလၢတ်ႈလွင်ႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ၵေႃႈ တီႈပေႃႈမႄႈပီႈၼွင်ႉၶဝ် လႆႈပူႇၸႃႇဢဝ်ပပ်ႉၵႂႃႇၼမ်ဢႃႉ။ ယဝ်ႉၵေႃႈ မၢင်ၵေႃႉၵေႃႈ မႃးပူႇၸႃႇဢဝ်ဢူင်ႇၵႂႃႇယဝ်ႉၼႃႇ။ ၼင်ႇႁိုဝ်တေလႆႈႁဵတ်းမႅၼ်ႈလၢႆးမၼ်း ဝႆႈမႅၼ်ႈလၢႆးမၼ်း ၵူဝ်းၵႆႇမႅၼ်ႈလၢႆးမၼ်း ယဝ်ႉၵေႃႈ ႁႂ်ႈႁၼ်ၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ မၼ်းလီတႄႉတႄႉၼေႃႈ။ ၶႃႈၵေႃႈလၢတ်ႈလွင်ႈၼႆႉ ပပ်ႉၼႆႉၵေႃႈ ပေႃႉမႃးၼမ်ၼႆဢေႃႈၶႃႈၼႃႇ။ ၶႃႈတေယွၼ်းလၢတ်ႈထႅင်ႈၶေႃႈၼိုင်ႈဝႃႈ ပေႃႈမႄႈပီႈၼွင်ႉႁဝ်းၶဝ် မၢင်ၵေႃႉဝႃႈ ဢမ်ႇႁတ်းလူႇ ဢမ်ႇႁတ်းတၢၼ်း ပေႃးဢသၢၵ်ႈပႆႇယႂ်ႇ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၼႃႇ။ ၶႃႈႁဝ်းဢဝ်လူႇပၼ် လုၵ်ႈဢွၼ်ႇၵိူတ်ႇမႃးမႂ်ႇ ၶႃႈၸင်ႇပေႃးဢဝ်လူႇဢဝ်ၶႃႈၼႃႇ။ လုၵ်ႈဢွၼ်ႇၵိူတ်ႇမႃးမႂ်ႇၼႆႉ ၶႃႈတႅမ်ႈၸိုဝ်ႈသႂ်ႇ ႁႄႉဢွၵ်ႇၵႂႃႇ မိူဝ်းဝႆႉႁူဝ်ၼွၼ်းၶဝ်။ လုၵ်ႈဢွၼ်ႇပဵၼ်ၶေႃႉပဵၼ်တူင်းၼႃႇ ပေႃးလႆႈတႅမ်ႈၸိုဝ်ႈသႂ်ႇ ႁႄႉဢဝ်မိူဝ်းဝႆႉတီႈႁူဝ်ၼွၼ်း ၶျႃႉတူင်းပွၵ်ႈၵူၺ်း ႁၢႆတေႃႇၸူဝ်ႈသၢၵ်ႈ။ မိူဝ်ႈလဵဝ်ၼႆႉ ၵူၼ်းၼႃးတဵတ်ႇ ၵူၼ်းၼႃးၸိုၼ်း ဢၼ်မႃးယူႇဝႆႉတီႈၵဵင်းမႆႇၼႆႉ ပီႈၼွင်ႉၼႃးတဵတ်ႇၶဝ်ၼႆႉ မိူဝ်ႈလုၵ်ႈၶဝ်ၵေႃႉလဵၵ်ႉၼႆႉ ၶဝ်ၵမ်းၵမ်းမႃးၶျႃႉတူင်း။ ၵမ်းၼႆႉ ၶႃႈသြႃႇမိူင်းလီၵေႃႈ ဢဝ်ပပ်ႉၼႆႉၶႃႈ တႅမ်ႈၸိုဝ်ႈသႂ်ႇႁေ ယဝ်ႉၵေႃႈ ၶျႃႉတူင်းပၼ်ၶဝ်ပွၵ်ႈ တႅမ်ႈၸိုဝ်ႈသႂ်ႇႁေ။ လုင်းသြႃႇၵေႃႈ သြႃႇမိူင်းလီၵေႃႈ လၢတ်ႈဝႃႈ ဢဝ်ပပ်ႉၼႆႉ မိူဝ်းဝႆႉၼိူဝ်ၶဵင်ႇၽြႃးလီလီၼႃႇ၊ ၵႆႉဢဝ်ယုၵ်ႉတၢင်ႇႁူဝ်ၼႃႇၼႆ။ ၶဝ်ၵေႃႈဝႆႈတြႃးၼႆႉၼႃႇ လုၵ်ႈၶဝ်ဢမ်ႇတူင်း။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၸိူဝ်းဢၼ်လုင်းသြႃႇလႆႈၶျႃႉတူင်းပၼ်ၶဝ်မိူဝ်ႈၼၼ်ႉ သမ်ႉပေႃးမီးလုၵ်ႈသွင်ၵေႃႉယဝ်ႉၶႃႈ၊ မႃးပဵၼ်ပေႃႈၵူၼ်းမႄႈၵူၼ်း ဝၼ်းမိူဝ်ႈၼႆႉယဝ်ႉၶႃႈ။ ၼႆႉၵွပ်ႈပိူဝ်ႈဝႃႈ ၶႃႈႁဝ်းၼႄလႄႈ သၢၵ်ႈသေႇလၵ်းထၢၼ်ဝႃႈ ၶႃႈဢဝ်လူႇမႃးၼမ်ၼႃႇယဝ်ႉ၊ ပေႃႉမႃးၵေႃႈ 10 ပီပၢႆယဝ်ႉ ပပ်ႉၼႆႉ။ ပီႈၼွင်ႉမၢင်ၵေႃႉဝႃႈ ဢမ်ႇႁတ်းလူႇၶႃႈ၊ မၼ်းႁႅင်းၼႃႇ မၼ်းႁႅင်းၼႃႇ ဢမ်ႇႁတ်းလူႇ။ ဢမ်ႇၸႂ်ႈ လူႇလႆႈၵူႈၵေႃႉၼႃႇ။ ပေႃးၽႂ်ယူႇဢမ်ႇလီ ပေႃးလႆႈလူႇၵေႃႈ ယူႇလီၵိၼ်ဝၢၼ်ၶႃႈ။ ဢၼ်ၼႆႉတႄႉ ပဵၼ်လွင်ႈတႄႉဢေႃႈၶႃႈၼေႃႈ။ ပေႃးလႆႈလူႇၵေႃႈ ယူႇလီၵိၼ်ဝၢၼ်ၶႃႈဢေႃႈ။ ပေႃးမေႃလွတ်ႈၵေႃႈ လွတ်ႈၵႃႇထႃႇမၼ်း ၵူႈဝၼ်းၵူႈဝၼ်းၶႃႈ။ ၵႃႇထႃႇၼႆႉ ပေႃးမေႃလွတ်ႈ လွတ်ႈၵူႈဝၼ်း၊ ပေႃးမေႃလိၵ်ႈၵေႃႈ ပေႃးဢမ်ႇမေႃၵေႃႈ ယုၵ်ႉပပ်ႉတၢင်ႇႁူဝ် သူးတွင်းဢဝ်၊ တႅမ်ႈၸိုဝ်ႈႁဝ်းသႂ်ႇဝႆႉၼႂ်းပပ်ႉႁေ ယုၵ်ႉတၢင်ႇႁူဝ်ဝႆႈ သူးတွင်းဢဝ်ၼႃႇ။ လိၵ်ႈလၢႆးတႆးႁဝ်းၼႃႇ လိၵ်ႈလၢႆးတႆးႁဝ်း ၼင်ႇႁိုဝ်ပေႃးတေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းၶႃႈလူဝ်ႇသိုဝ်ႉၼမ်ၼမ် လူဝ်ႇၵူဝ်းၵႆႇၼမ်ၼမ် လူဝ်ႇဝႆႈၼမ်ၼမ်ၶႃႈၼႃႇ။ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇၼႃႇ။ ပေႃးႁဝ်းဢမ်ႇလူႇ ၽႂ်တေလူႇလႃႇ၊ ပေႃးႁဝ်းဢမ်ႇၵူဝ်းၵႆႇ ၽႂ်တေၵူဝ်းၵႆႇလႃႇ၊ ပေႃးႁဝ်းဢမ်ႇၼပ်ႉယမ် ၽႂ်တေၼပ်ႉယမ်လႃႇ၊ ပေႃးႁဝ်းဢမ်ႇပိုၼ်ၽႄႈ ၽႂ်တေပိုၼ်ၽႄႈလႃႇ၊ ပေႃးႁဝ်းဢမ်ႇႁၵ်ႉ ၽႂ်တေႁၵ်ႉၶႃႈလႃႇၼႃႇ။ လူဝ်ႇပွင်ႇၸႂ်ဝႃႈ သၢႆၸႂ်ၶိူဝ်း သၢႆၸႂ်ၸိူဝ်ႉၸၢတ်ႈ ၶွင်ၽႂ်ၶွင်မၼ်း ၵေႃႈပဵၼ်လိၵ်ႈလၢႆးၼၼ်ႉၶႃႈ။ လူဝ်ႇသိုဝ်ႉၶႃႈ သိုဝ်ႉတိၵ်းတိၵ်းၶႃႈ လူႇတိၵ်းတိၵ်းၶႃႈၼႃႇ။ ယႃႇပေၵူဝ်ဝႃႈ လူႇဢမ်ႇလႆႈၼၼ်ႉ ယႃႇပေဝႃႈလႃးလႃး။ ၶႃႈဢဝ်သူင်ႇမိူဝ်းပီႈၼွင်ႉႁဝ်း မၢင်တီႈဝႃႈ ဢူဝ်း ႁႅင်းၼႃႇယူဝ်ႉ ပပ်ႉလိၵ်ႈၼႆႉၼႆ။ လူႇၶႃႈလႃႈ တႅမ်ႈၸိုဝ်ႈႁႂ်ႈလူႇ တေႁၼ်ၽွၼ်းလီမၼ်းၵူၺ်း။ ပေႃးဝႃႈ ၽႂ်ယူႇဢမ်ႇလီၼႆ တေလႆႈယူႇလီၵိၼ်ဝၢၼ်။ ၶႃႈတေဢၢၼ်ႇၼႄ ပေႃးဝႃႈ ၽႂ်မေႃလိၵ်ႈၼႃႇ ဢၢၼ်ႇၵူႈဝၼ်းၵူႈဝၼ်းၼႃႇ။ ပေႃးသိုဝ်ႉမိူဝ်းၵေႃႈ ပေႃးၸိူဝ်းဢၼ်မေႃလိၵ်ႈၼၼ်ႉ ဢၢၼ်ႇၵူႈဝၼ်းၶႃႈ။ လၢႆးဢၢၼ်ႇၵေႃႈ ႁဵတ်းၼႆၵူၺ်း ငၢႆႈငၢႆႈၵူၺ်းၶႃႈ။ ႁဝ်းၵေႃႈဢၢပ်ႇၼမ်ႉယဝ်ႉ ႁဝ်းဢၢပ်ႇၼမ်ႉယဝ်ႉ ပုတ်ႈၶူဝ်းလဵင်းမႂ်ႇ ႁဝ်းမႃးတီႈႁွင်ႈၽြႃး မႃးၶုပ်းဝႆႈၽြႃးပဵၼ်ၸဝ်ႈ တႆႈတဵၼ်းႁွမ် တႆႈတဵၼ်းၽႅင်းတႅင်ႇ ပေႃးတႆႈယဝ်ႉၵေႃႈ လွတ်ႈ သႃႇထု သႃႇထု သႃႇထု။ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ၊ မႃႇတႃႇပိတုၵုၼံ ပူႇၸေႇမိ၊ ဢႃႇၸႃႇရိယၵုၼံ ပူႇၸေႇမိ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉတၵႃႇမေႃး လၽေ ပုတ်ႉတင်၊ ထၼၵႃႇမေႃး လၽေ ထနင်၊ ဢတ်ႉထိ ၵႃႇယေ ၵႃႇယၺႃႇၼ ထေႇဝႃႇၼင် ပိယတင် သုတဝႃႇ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼင် သုၶင် ဢရႁင် သုၵတေႃး။ ၼမေႃး ပုတ်ႉထႃႇယ၊ ၼမေႃး ပုတ်ႉထႃႇယ၊ ၼမေႃး ပုတ်ႉထႃႇယ။ ၸယႃႇသၼႃႇၵတႃႇ ပုတ်ႉထႃႇ ၸေႇတဝႃႇ မႃႇရင် သႂႃႇႁၼင် ၸတုသၸ်ႉၸႃႇ သပ်ႉၽင် ရသင် ယေႇပိ ဝိင်ႇသု ၼရသပ်ႉၽႃႇ တၼိင်ႇၵရႃႇတယေႃး ပုတ်ႉထႃႇ ဢထဝီႇသတိ ၼႃႇယၵႃႇ သပ်ႉပေႇ ပတိထိတႃႇ မႆႁင် မတ်ႉထၵေႇ တေႇ မုၼိသရႃႇ သီႇသေႇ ပတိထိတေႃး မႆႁင် ပုတ်ႉထေႃး ထမ်ႇမေႃး ထဝိရေႃးၸၼေႇ သင်ႇၶေႃး ပတိထိတေႃး မႆႁင် ဢုရေႇ သပ်ႉပၵုၼႃႇၵႃႇရေႃး ႁတယေႇ မေႇ ဢၼုရုတ်ႉထေႃး သႃႇရိပုတ်ႉတေႃး ၸ တၵ်ႉၶိၼေႇ ၵွၼ်ႇတိၺေႃး ပိတိပႃႇၵသမိင်ႇ မွၵ်ႉၵလႃႇၼၸေႃး မွၵ်ႉၵလႃႇၼေႃး ၸ ဝႃႇမၵေႇ မွၵ်ႉၵလႃႇၼေႃး ၸ ဝႃႇမၵေႇ တၵ်ႉၶိၼေႇ သဝၼေႇ မႆႁင် ဢသုင် ဢၼၼ်ႇတယႃႇႁုရေႃး ၵသပေႃး ၸ မႁႃႇၼႃႇမေႃး ဢုပႃႇသုင် ဝႃႇမသေႃးတၵေႇ ၵေႇသၼ်ႇတေႇ ပိတိပႃႇၵသမိင်ႇ သုရိယေႃးဝ ပၽင်ႇၵရေႃး ၼိသိၼ်ႇၼေႃး သိရိသမ်ႇပၼ်ႇၼေႃး သေႃးၽိတေႃး မုၼိပုင်ႇၵဝေႃး ၵုမႃႇရၵသပေႃး ထေႇရေႃး မႁေႇသီႇ ၸိတ်ႉတႃႇဝႃႇတၵေႃး သေႃး မႆႁင် ဝႃႇထၼေႇ ၼိၸ်ႉၸင် ပတိထႃႇသိ ၵုၼႃႇၵႃႇရေႃး ပုၺ်ႇၺေႃး ဢင်ႇၵုလိမႃႇရေႃး ၸ ဢုပလိၼၼ်ႇတ သီႇဝလိ ထေႇရေႃး ပၺ်ႇၸ ဢိမေႇ ၸႃႇတႃႇ ၼရတေႇ တိလၵႃႇ မမ သေႇသႃႇ သီႇတိ မႁႃႇထေႇရႃႇ ဝိၸိတႃႇ ၸိၼသႃႇဝၵႃႇ ဢေႇတေႇ သီႇတိ မႁႃႇထေႇရႃႇ ၸိတဝၼ်ႇတေႃး ၸိၼေႃးရႃႇၸႃႇ ၸရၼ်ႇတႃႇ သီႇလတေႇၸေႇၼ ဢင်ႇၶမင်ႇၶေႇသု သၼ်ႇတိတႃႇ ရတၼင် ပုရတေႃး ဢႃႇသိ တၵ်ႉၶိၼေႇ မဵတ်ႉတသုတၵင်ႇ ထသၵင်ႇ ပၸ်ႉၸတေႃး ဢႃႇသိ ၶၼ်ႇထမေႃးရပရိတဵၼ်ႇၸ ဢတႃႇၼႃႇတိယသုတၵင်ႇ ဢႃႇၵႃႇသေႇ သတၼင်ႇ ဢႃႇသိ သေႇသႃႇ ပၵႃႇရႃႇ သၼ်ႇတိတႃႇ ၸိၼႃႇၼဝရႃႇ သမ်ႇယုတ်ႉတႃႇ သတ်ႉတပၵႃႇရလင်ႇၵတႃႇ ဝႃႇတပိတ်ႉတႃႇ တိသဵၼ်ႇၸတ ပႁိရႃႇ ၸတုပတဝႃႇ ဢသေႇသႃႇ ဝိၼယင် ယၼ်ႇတု ဢၼၼ်ႇတၸိၼ တေႇၸသႃႇ ဝသတေႃး မေႇ သၵိၸ်ႉၸေႇၼ သတ်ႉထႃႇ သမ်ႇပုတ်ႉထပၺ်ႇၸရေႇ ၸိၼပၺ်ႇၸရမၸ်ႉၸသမ်ႇႁိ ဝိႁရၼ်ႇတင်ႇ မႁိရိၼ်ႇတုမမ်ႇ သပ်ႉပေႇတေႇ မႁႃႇပုရိသႃႇသပ်ႉၽႃႇ ဢိတေႇဝမၼ်ႇတေႃး သုၶုထေႃး သုရၵ်ႉၶေႃး ၸိၼႃႇၼုၽႃႇဝေႇၼ ၸိတုပတဝေႃး ထမ်ႇမႃႇၼုၽႃႇဝေႇၼ ၸိတႃႇရိသင်ႇၶေႃး သင်ႇၶႃႇၼုၽႃႇဝေႇၼ ၸိတၼ်ႇတရႃႇယေႃး သတ်ႉထမ်ႇမႃႇၼုၽႃႇဝပရိတေႃး ၸရႃႇမိ ၸိၼပၺ်ႇၸရေႇတိ။ သႃႇထု သႃႇထု သႃႇထု။ ဝႃႈၸိူင်ႉၼႆၶႃႈ။ ၼႆႉမီးၼႂ်းပပ်ႉၼႆႉၶႃႈၼေႃႈ။ ပေႃးႁဝ်းဝႃႈ ပေႃးတၼ်းၵေႃႈဝႃႈ ၼိုင်ႈပျၢၼ်ႇ သၢမ်ပျၢၼ်ႇ ၸဵတ်းပျၢၼ်ႇ ၵဝ်ႈပျၢၼ်ႇ 10 ပျၢၼ်ႇ ၵမ်းႁဝ်းၵႆႉဝႃႈၵူႈဝၼ်းၵူႈဝၼ်း။ ဝႆႈၽြႃးပဵၼ်ၸဝ်ႈၼႆႉ ႁဝ်းၵေႃႈဝႃႈဢၼ်ၼႆႉဢၼ်လဵဝ်ၵေႃႈလႆႈၼႃႇ၊ ဝႃႈဢၼ်ၼႆႉဢၼ်လဵဝ်ၵေႃႈလႆႈ၊ ၼႆႉလႆႈၵူႈမဵဝ်းၼႃႇ၊ လီၵူႈမဵဝ်းယဝ်ႉ။ ၵူၺ်းၵႃႈ ပေႃးႁဝ်းၶႂ်ႈဝႃႈပဵၼ်တွႆႇ ပဵၼ်တွႆႇၵေႃႈ သႃႇထု သႃႇထုၵေႃႈ ဢေႃးၵႃႇသၵႃႇယၵမ်ႇ၊ ဢေႃးၵႃႇသၵႃႇယၵမ်ႇယဝ်ႉ ၶၢမ်ႇသိၼ်ႁႃႈ၊ ပေႃးၶၢမ်ႇသိၼ်ႁႃႈၵေႃႈဝႃႈ မႃးဝႃႈ ဢိတိပိသေႃး ဢိတိပိသေႃး ၽၵဝႃႇ ယဝ်ႉၵေႃႈ ၵႂႃႇၽြႃးႁုင်ၼႃႇ၊ ၽြႃးႁုင်ၼႆႉ ဢွင်ႇပႅတ်ႇပိူင်။ ပေႃးၽြႃးႁုင်ယဝ်ႉၵေႃႈ မႃးၵႃႇထႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ဢၼ်လွတ်ႈမိူဝ်ႈၵႆႈၼႆႉၶႃႈ။ ၵႃႇထႃႇၼႆႉ ပဵၼ်ၵႃႇထႃႇလီၶႃႈ၊ လီတႄႉတႄႉ။ ပေႃးၼႂ်းမိူင်းတီႈႁဝ်းၶႃႈယူႇၵၼ်ၼႆႉတႄႉ ၵမ်ႈၼမ်ၼႆႉ လွတ်ႈၵူႈၵေႃႉၶႃႈ၊ ၵမ်ႈၼမ်ၼႆႉၼႃႇ။ ပေႃးၼႂ်းၵူၼ်း 10 ၵေႃႉၼႆႉ တႃႇပႅတ်ႇၵေႃႉၼႆႉ လွတ်ႈဢႃႈ။ မၢင်ၵေႃႉၶဝ်ၵေႃႈ ပေႃးၽုၺ်ႇသႅင်ႇၼႆၵေႃႈ ပေႃးၽုၺ်ႇၽၵ်းတူၼႆ ၶဝ်ၼင်ႈလွတ်ႈၶႃႈၼႃႇ၊ လွတ်ႈၵမ်းလဵဝ်။ မၢင်ၵေႃႉၵေႃႈ ၽုၺ်ႇၾႆးႁေၵေႃႈလွတ်ႈ၊ ပေႃးလွတ်ႈယဝ်ႉၼႆသမ်ႉ ၸင်ႇၵွႆႈၽုၺ်ႇသႅင်ႇၼႆၵေႃႈမီး၊ ၵူၼ်းၽုၺ်ႇသႅင်ႇ ၽုၺ်ႇသႅင်ႇၵႃႉသႅင်ႇၶၢႆ ပိူၼ်ႈ ၶဝ်ၸဝ်ႈယုမ်ႇယမ်ဝႃႈ ပေႃးလွတ်ႈၼႂ်းသႅင်ႇ ၵႃႉၶၢႆလီ၊ ပေႃးလွတ်ႈသႂ်ႇၼမ်ႉ ဢဝ်ၵႂႃႇၽႅတ်းၼႂ်းၵုၼ်ႇ ၵုၼ်ႇၵႃႉၶၢႆလီ၊ ပေႃးလွတ်ႈသႂ်ႇၼမ်ႉ ဢဝ်ၵႂႃႇၽႅတ်းၼႂ်းလၢၼ်ႉၵႃႉလၢၼ်ႉၶၢႆ တီႈၵႃႉတီႈၶၢႆၵေႃႈ ၵႃႉၶၢႆလီ။ သဵမ်ၵႃႈ ပေႃးလွင်ႈၵႃႉၶၢႆၵေႃႈလီ၊ ပေႃးလွင်ႈႁႃငိုၼ်းၵေႃႈလီ၊ သင်ဝႃႈမီးပိူၼ်ႈႁဵတ်းႁႂ်ႈၼႃႇ။ မိူဝ်ႈဝႃးမီးၵေႃႉတႅမ်ႈမႃးထၢမ် လုင်းသြႃႇႁဝ်းဝႃႈ ၵပ်းသိုပ်ႇမႃးတၢင်းၽူင်းၼႆႉ ပႂ်ႉမွင်းတင်းဝၼ်းၵေႃႈ ဢမ်ႇပႆႇႁၼ်ၵပ်းမႃး။ မီးၵေႃႉထၢမ်ဝႃႈ ပေႃးပိူၼ်ႈမႃးၽင်ဢၢင်းၼႂ်းႁိူၼ်းၼႆႉ ႁဵတ်းႁိုဝ်ၵႄႈၼၼ်ႉၼႃႇ။ ပေႃးပိူၼ်ႈမႃးၽင်ဢၢင်းၼႂ်းႁိူၼ်း ႁဵတ်းႁိုဝ်ၵႄႈၼၼ်ႉၼႃႇ။ ၵေႃႈထၢမ်မႃးၼႃႇ၊ မၼ်းယၢပ်ႇ လၢႆးၵႄႈမၼ်းယၢပ်ႇၼႃႇ။ ပေႃးမီးလၢႆးႁဵတ်းၵေႃႈ မီးလၢႆးၵႄႈယူႇ။ ယႃႇပေၼွင်ႇတႃႉၶႃႈ၊ ယႃႇပေၼွင်ႇတႃႉၼႃႇ။ မိူၼ်ၼင်ႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ပေႃးတူၺ်းၼႂ်းသိုပ်ႇပိုၼ်းမၼ်း ပီယၢဝ်းၶၢဝ်းႁိုင်ယဝ်ႉ။ မိူဝ်ႈပူၼ်ႉမႃး 200 ပီပၢႆၼႆႉ မီးရႁၢၼ်းပၢင်ႇ လႆႈပၼ်ႁၢင်ႈၸဝ်ႈႁဵတ်း တီႈၵျွင်းႁေလႄႈ မီးၵူၼ်းၵႂႃႇလူႇၵႂႃႇဝႆႈ ႁေၵေႃႈ ဝၢႆးမႃးၸင်ႇ ရႁၢၼ်းၸဝ်ႈ ပိူၼ်ႈႁွင်ႉဝႃႈ ၼင်ႈသမႃႇထိ၊ ၼင်ႈသမႃႇထိ ႁႂ်ႈၶဝ်ႈသၢၼ်ႇ ၶဝ်ႈၺၢၼ်ႇ။ ပေႃးလႆႈသၢၼ်ႇလႆႈၺၢၼ်ႇယဝ်ႉၼႆ ၸင်ႇတွင်ႈထၢမ်တူၺ်း လႄႈၵေႃႈ ႁူႉဝႃႈ ၸဝ်ႈႁဝ်းၼႆႉ ပဵၼ်ၸဝ်ႈဢၼ် ၸိုဝ်ႈႁွင်ႉဝႃႈ ၵုဝေႇလ ၼႃႇ။ ၼၼ်ႉလႄႈ ၸင်ႇဝႃႈ ပေႃးမႃးတူၺ်းၼႂ်းသိုပ်ႇပိုၼ်းမၼ်း ပဵၼ်ၸဝ်ႈဢၼ်ပႂ်ႉ ၵႃႈပဵၼ် ၵႅဝ်ႈသႅင်ငိုၼ်းၶမ်း ၵူႈမဵဝ်းၵူႈမဵဝ်း၊ ယဝ်ႉၵေႃႈ ပဵၼ်ၸဝ်ႈဢၼ်ပႂ်ႉပႃး မီးပုၼ်ႈၽွၼ်း ၼႂ်းပႂ်ႉသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ၼင်ႇႁိုဝ်ၽီလူးၽီၽၢႆး တေဢမ်ႇမႃးယႃႉလႆႈၼၼ်ႉ ၵေႃႈ ၸဝ်ႈႁဝ်းၵေႃႈ ပႃးပႃးၼိုင်ႈ ၼႂ်းဢၼ်ပႂ်ႉသႃႇသၼႃႇ ၽြႃးပဵၼ်ၸဝ်ႈ 5000။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းလွတ်ႈၵႃႇထႃႇၸဝ်ႈၼႃႇ ႁဝ်းလႆႈယူႇလီၵိၼ်ဝၢၼ် ႁဝ်းလႆႈလွတ်ႈၽေး။ သင်ဝႃႈ လုၵ်ႈဢွၼ်ႇၽႂ်ႁႆႈ ၵၢင်ၶမ်ႈၵၢင်ၶိုၼ်း ပိူၼ်ႈၵေႃႈတႅမ်ႈႁၢင်ၸဝ်ႈ ဢဝ်မတ်ႉသႂ်ႇတီႈဢူႇၼၼ်ႉ လုၵ်ႈဢွၼ်ႇၵေႃႈ ၼွၼ်းလပ်းလီတင်းၶိုၼ်း ဢမ်ႇႁွင်ႉဢမ်ႇႁႆႈ ၼႆၵေႃႈ ပိူၼ်ႈဝႃႈၼမ်ၼႃႇ ၼႂ်းသိုပ်ႇပိုၼ်းၼႃႇ။ ယဝ်ႉၵေႃႈ ပေႃးႁဝ်းၵႂႃႇၼွၼ်းထိူၼ်ႇၼွၼ်းၶိူဝ်း ၼွၼ်းၼႂ်းႁူၺ်ႈၼႂ်းလွႆ ၵႂႃႇတႅပ်းမႆႉတႅပ်းတွၵ်ႇ ၵႂႃႇၽၼ်းမႆႉၽၼ်းတွၵ်ႇ ၵႂႃႇႁူၺ်ႈၵႂႃႇလွႆ ၵႂႃႇထိူၼ်ႇၵႂႃႇၶိူဝ်း ပိူၼ်ႈၼႆ ႁႂ်ႈဢဝ်ႁွႆႈၶေႃးၵႂႃႇၸွမ်း။ ဢၼ်ၼႂ်းထိူၼ်ႇၼႂ်းၶိူဝ်းၼႆႉ ၵႃႈပဵၼ်ၽီတင်းသဵင်ႈ ၽဵတ်ႇတင်းသဵင်ႈ ၽိူဝ်ႉတင်းသဵင်ႈ ၽီတင်းၽဵတ်ႇ ၽီၽဵတ်ႇတင်းသဵင်ႈၼၼ်ႉ ၶဝ်ဢမ်ႇမႃးၼွၼ်း ၶဝ်ဢမ်ႇမႃးယႃႉ ၶဝ်ဢမ်ႇမႃးၵဝ်း ၶဝ်ဢမ်ႇမႃးယႃႉႁဝ်းလႆႈၼႃႇ။ ၵႂႃႇၼွၼ်းၵႃႈလႂ်ၵေႃႈလႆႈ ၼွၼ်းတီႈလႂ်ၵေႃႈလႆႈ ပိူၼ်ႈဝႃႈ ပေႉၵူႈမဵဝ်း မၼ်းဢမ်ႇမီးသင်မႃးယႃႉလႆႈၼႃႇ။ ဢၼ်ၼႆႉၵေႃႈ မီးဝႆႉၼႂ်းသိုပ်ႇပိုၼ်းမၼ်း။ ယဝ်ႉသေဢမ်ႇၵႃး ၵူၼ်းဢၼ်ႁဵတ်းၵၢၼ်ပႃႇႁဵဝ်ႈၸိူဝ်းၼၼ်ႉ ၵူၼ်းဢၼ်ၵိၼ်ၸၢင်ႈ လုမ်းလႃးပႃႇႁဵဝ်ႈႁႃႉ ၽႃႇၵွမ်ႇၵူၼ်းႁႃႉ ၽႃႇၵူၼ်းႁႃႉ ၸိူဝ်းၼၼ်ႉ ၶဝ်ၵေႃႈလႆႈဢဝ်ႁွႆႈဝႆႉ ၸပ်းတူဝ်ဝႆႉၵူႈၵေႃႉ။ ၵွပ်ႈပိူဝ်ႈဝႃႈ ပေႃးဝႃႈဢဝ်မဵဝ်းၼႆႉႁွႆႈဝႆႉၼႆၼႆႉ မၼ်းၽီဢၼ်ဢမ်ႇမႃးၵဝ်းၶဝ်လႆႈ ၽီဢမ်ႇမႃးယႃႉၶဝ်လႆႈ ၽီဢမ်ႇမႃးလွၵ်ႇၶဝ်လႆႈ ဝႃႈၼႆဝႃႈၼႃႇ။ ၼႆႉပဵၼ်ၼႂ်းသိုပ်ႇပိုၼ်း ပိူၼ်ႈၵေႃႈဝႃႈဝႆႉၸိူင်ႉၼၼ်ၼႃႇ။ မၼ်းပေႉၽီၵူႈမဵဝ်း ၵႃႈပဵၼ်ၽီတင်းသဵင်ႈ မၼ်းပေႉပိူၼ်ႈမူတ်းဢႃႉ ၵႃႈလွင်ႈၽီၼႆႉၼႃႇ ပေႉပိူၼ်ႈမူတ်း ၽီဢမ်ႇလီတင်းသဵင်ႈ။ လွင်ႈပိုၼ်းၸိူင်ႉဢၼ်လုင်းသြႃႇလၢတ်ႈၼႆႉ ပေႃးဝႃႈၽႂ်မေႃထွမ်ႇၵႂၢမ်းထႆးၼႃႇ ပေႃးၽႂ်မေႃထွမ်ႇၵႂၢမ်းထႆး ၵေႃႈတႅမ်ႈၶဝ်ႈၵႂႃႇထွမ်ႇတူၺ်းလႃႈ။ မီးၼမ်ဝႃႈၼမ်ဢႃႈ ၸဝ်ႈသြႃႇလူင်ၶဝ်ၸဝ်ႈလၢတ်ႈဝႆႉဝႃႈ ပေႃးၵူဝ်းၵႂၢႆႇၼႃႇ ႁဝ်းယူႇတီႈလႂ်ၵေႃႈ ၵူဝ်းၵႂၢႆႇ ယူႇလီၵိၼ်ဝၢၼ်ၼႃႇ။ ပေႃးဝႃႈၵူၼ်းၵေႃႉလႂ်ယူႇဢမ်ႇလီ ဢမ်ႇႁူႉဝႃႈပဵၼ်သင် ဢမ်ႇႁူႉလွင်ႈႁူႉတၢင်း ပဵၼ်မႃးလၢၵ်ႇလၢၵ်ႇလၢႆးလၢႆး ဢမ်ႇတၢၼ်ႇပဵၼ်ၵေႃႈ ပဵၼ်ပွၼ်ႈလူင်းၵႂႃႇ လႄႈၼၼ်ႉၵေႃႈ ၵိုင်ႉၵၢင်ႉပဵၼ်လႄႈသင် ယဝ်ႉၵေႃႈ မၢင်ၵေႃႉ ဢမ်ႇပႆလႆႈလႄႈသင်ၼႆႉ မၼ်းပဵၼ်လွင်ႈဝူတ်ႈလွင်ႈဝၢပ်ႇၽႃႉၸိူဝ်းၼၼ်ႉ ၵေႃႈလူဝ်ႇလႆႈလွတ်ႈၵႃႇထႃႇၼႆႉၶႃႈ။ ၶၢမ်ႇသိၼ်ဝႆႈၽြႃးႁေၵေႃႈ လွတ်ႈၵႃႇထႃႇၼႆႉ။ ပေႃးလွတ်ႈယဝ်ႉၼႆႉ ဢဝ်ၼမ်ႉၼႆႉမႃးလူႇဝႆႉၶႃႈၼႆႉ ၽုၺ်ႇၼမ်ႉၼႆႉမႃးလူႇဝႆႉ ၽုၺ်ႇပဵၼ်တဝ်ႈပဵၼ်တဝ်ႈဝႆႉ မႃးတမ်းဝႆႉ။ ပေႃးဝႃႈလွတ်ႈယဝ်ႉ ဝႆႈၽြႃးယဝ်ႉ လွတ်ႈၵႃႇထႃႇဢၼ်ၼႆႉယဝ်ႉၼႆႉ သူင်ႇမဵတ်ႉတႃႇ ၽႄႈမဵတ်ႉတႃႇႁႂ်ႈၼႃႇ။ ပေႃးသူင်ႇမဵတ်ႉတႃႇယဝ်ႉၼႆ ၶိုၼ်းဢဝ်ၼမ်ႉၼႆႉ ၵႂႃႇၵိၼ်ၵႂႃႇဢၢပ်ႇၶႃႈၼေႃႈ။ ဢၼ်ၼမ်ႉမၼ်းၽုၺ်ႇႁႂ်ႈတမ်းဝႆႉႁိမ်းၸဝ်ႈၼၼ်ႉ ဢဝ်ၶိုၼ်းၵႂႃႇၵိၼ်ၵႂႃႇဢၢပ်ႇၼႆႉ ယွၼ်းသူးႁႂ်ႈယူႇလီၵိၼ်ဝၢၼ်ၶႃႈ ယွၼ်းႁႂ်ႈယေႃးၵႃႇႁၢႆၶႃႈၼႆႉ ႁႂ်ႈပဵၼ်ဢီႈယႃလီၶႃႈ ဝႃႈၸိူင်ႉၼႆ။ ဢၼ်ၼႆႉၵေႃႈ ပိူၼ်ႈလၢတ်ႈဝႆႉၼႂ်းပိုၼ်းမၼ်း မီးဝႆႉၸိူင်ႉၼင်ႇၼၼ်။ မၼ်းပဵၼ်လွင်ႈလီၼႃႇ မၼ်းပဵၼ်လွင်ႈလီ။ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းၶဝ် တေလႆႈၸႂ်ႉဢဝ်ပဵၼ်ၽွၼ်းလီ ပုၼ်ႈတႃႇယူႇလီၵိၼ်ဝၢၼ်ၼႃႇ။ ဢၼ်ၼႆႉပဵၼ်တွင်ႈလွင်ႈယူႇလီၵိၼ်ဝၢၼ်။ ပိူၼ်ႈဝႃႈတႄႉ ပေႃးယူႇလီၵေႃႈမီးလၢပ်ႈ ပိူၼ်ႈဝႃႈၼၼ်ၶႃႈ။ ပေႃးယူႇလီၵေႃႈမီးလၢပ်ႈ။ ၵူၼ်းၼႆႉ ပေႃးယူႇလီၵိၼ်ဝၢၼ်ၼႆႉ ၵျႃႉလိူဝ်မီးလၢပ်ႈၵွၼ်ႇၼႃႇ။ ယူႇလီၵေႃႈမီးလၢပ်ႈ ပိူၼ်ႈဝႃႈၼၼ်ၶႃႈၼေႃႈ။ ၼႆႉၵေႃႈပဵၼ်ဢၼ်ၸွႆႈႁဝ်း ၽၢႆႇၼိုင်ႈတၢင်းၼိုင်ႈ ယူႇလီၵိၼ်ဝၢၼ်ၼႃႇ။ ၽၢႆႇၼိုင်ႈတၢင်းၼိုင်ႈၵေႃႈ ပေႉၽီဢမ်ႇလီၵူႈမဵဝ်းၼႃႇ။ ထႅင်ႈၽၢႆႇၼိုင်ႈၵေႃႈ ပေႃးႁဝ်းၵူဝ်းၵႂၢႆႇ ၽဵတ်ႇလွၵ်ႇၽီလွၵ်ႇ မဵဝ်းဢမ်ႇလီၵေႃႈ ဢမ်ႇမႃးလွၵ်ႇၼႃႇ။ ယဝ်ႉၵေႃႈပဵၼ်ဢၼ်ပႂ်ႉငိုၼ်းပႂ်ႉၶမ်း ပႂ်ႉဢုၵ်ႉၸႃႇပိတ်ႉၸေး ၵႃႈပဵၼ်ၵႅဝ်ႈသႅင်ငိုၼ်းၶမ်း ၼႂ်းၼမ်ႉၼႂ်းလိၼ်ၼႂ်းလွႆ တင်းသဵင်ႈလႄႈသင် မၼ်းၸဝ်ႈၵေႃႈပႂ်ႉပႃး မီးပုၼ်ႈၽွၼ်းဢၼ်ပဵၼ်ဢၼ်ၸဝ်ႈပႂ်ႉမၼ်းၼႃႇ။ မိူၼ်ၸိူင်ႉၼင်ႇလုင်းသြႃႇလၢတ်ႈၼၼ်ႉၼႃႇ မုၼ်ၸဝ်ႈဢၼ်တီႈပိူၼ်ႈလႄႇမိူင်းၼႃႇ မုၼ်ၸဝ်ႈဢၼ်ပိူၼ်ႈလႄႇမိူင်း ႁႅဝ်ၵေႃႈ မၼ်းၸဝ်ႈလႄႇမိူင်းၵႂႃႇတီႈမိူဝ်းတီႈၼႃႇ ၵႄႈႁႅဝ်ၵေႃႈတူၺ်းဝႃႈ မိူင်းထႆးႁဝ်းၵေႃႈမီး မိူင်းပိူၼ်ႈသမ်ႉၸွင်ႇမီးၼႆ ၵႂႃႇတူၺ်း မိူင်းပိူၼ်ႈလႆႈ ပိူၼ်ႈႁဵတ်းဝႆႉႁၢင်ႈႁႅဝ် ပေႃးဝႃႈၼၵ်ႉထွင်ႈထဵဝ်ႈၼႆႉ ၵႂႃႇထိုင်ယဝ်ႉၼႆ ပိူၼ်ႈတေလၢတ်ႈၶႃႈဝႃႈ ပေႃးၽႂ်ၶႂ်ႈမႃးလီၼႃႇ ဢၼ်ၼႆႉပိူၼ်ႈလၢတ်ႈၶႃႈၼေႃႈ ၼႂ်းသိုၵ်းပိုၼ်းၼၼ်ႉၼႃႇၶႃႈ။ ပေႃးၽႂ်ၶႂ်ႈမၢၵ်ႈၶႂ်ႈမီး ႁႂ်ႈၵႂႃႇတႆႈတဵၼ်းႁွမ်တီႈၼႆႈၼႆႉ ၼၵ်ႉထွင်ႈထဵဝ်ႈၼႆႉ ၵူၼ်းဢၼ်ပႃးၵႂႃႇ တေပႃးၵႂႃႇဝႆႈၵူႈမိူင်းၵူႈမိူင်းၼႆၶႃႈဝႃႈ ၸဝ်ႈသြႃႇဝႃႈ။ ဢၼ်ၸဝ်ႈသြႃႇႁၼ်မႃးတႄႉ ၸဝ်ႈသြႃႇလႆႈၵႂႃႇလႄႇမႃးတႄႉ ၼႂ်းမိူင်းၶႄႇၼႃႇ ၼႂ်းမိူင်းၶႄႇ ပေႃးၵႂႃႇလူင်းၼႆ ပေႃးလူင်းၶိူင်ႈဝိၼ်ၼၼ်ႉၼႆၵေႃႈ ပိူၼ်ႈၵေႃႈပႃးၵႂႃႇဝႆႈၵၼ်ၼႆၼႃႇ။ ပေႃးၵႂႃႇဝႆႈၼၼ်ႉ ပီႈၼွင်ႉၶႄႇဢၼ်ပႂ်ႉၼၼ်ႉဝႃႈ ပေႃးဝႆႈၸိူင်ႉၼႆၼႆႉ ပေႃးၶႂ်ႈမၢၵ်ႈမီးၵေႃႈ မႃးဝႆႈၸဝ်ႈပႃးၼႆႉၼႃႇ၊ ပေႃးၶႂ်ႈပဵၼ်ၵူၼ်းမီးၵေႃႈ မႃးဝႆႈၸဝ်ႈပႃးၼႆႉၼႃႇ ဝႃႈၸိူင်ႉၼႆဝႃႈ။ ပေႃးၵႂႃႇဝႆႈၼႆႉ ႁႂ်ႈဝႃႈလင်လင်ၶႃႈဝႃႈ၊ ၵႂၢမ်းယွၼ်းသူးၼႆႉ ဝႃႈလင်လင်ၼႃႇ၊ ဝႃႈပီႈပီႈ ဝႃႈႁႂ်ႈယိၼ်းႁူၶေႃး ၵူႈၵမ်းၵူႈၵမ်းဝႃႈ၊ ႁႂ်ႈၵေႃႈသူးတွင်းဢဝ်ၼႆဝႃႈ။ ဢၼ်ၼႆႉ ၼႂ်းမိူင်းၶႄႇ ၵမ်းၼႆႉ ၸဝ်ႈႁဝ်းထၢမ် ဢၼ်ၼႆႉမီးၼႂ်းလၢႆးၵၢၼ် ဢၼ်ပိူၼ်ႈဝႃႈ ပိုၼ်းၸဝ်ႈႁဝ်းၼႆႉၼႃႇ လုင်းသြႃႇဢဝ်မႃးၶႆႈၶိုၼ်းပဵၼ်ၵႂၢမ်းတႆးႁဝ်း။ ၶဝ်ၸဝ်ႈႁဝ်းမိူဝ်းၵႂႃႇမိူင်းတိပႅတ်ႉဝႃႈ၊ ပေႃးမိူဝ်းမိူင်းတိပႅတ်ႉၼႆႉၵေႃႈ သမ်ႉမီးဝႃႈ၊ ပေႃးဝႃႈလူင်းႁိူဝ်းဝိၼ်ၼႃႇၼႆ ပိူၼ်ႈၵေႃႈဝႃႈ ပေႃးၶႂ်ႈပဵၼ်သထေး ၵႂႃႇဝႆႈၸဝ်ႈပႃးၼႆႉၼႆ ၽိူဝ်ႇၸဝ်ႈၵႂႃႇႁၼ် သမ်ႉၶိုၼ်းတူၺ်းတူဝ်ပႃႇလိၼၼ်ႉ ၸိုဝ်ႈၸဝ်ႈၵေႃႈပဵၼ်ဢၼ်လဵဝ်ၵၼ် တင်းမိူင်းထႆးႁဝ်း ပဵၼ်ၸဝ်ႈပႃးလဵဝ်ၵၼ်ၼၼ်ႉၼႆၼႆႉ။ ၼၼ်ႉၵေႃႈ ဢွင်ႈၸဝ်ႈဝႃႈ ၼႂ်းမိူင်းတိပႅတ်ႉၵေႃႈမီး ၼႂ်းမိူင်းၶႄႇၵေႃႈမီး။ ဢၼ်ၼႆႉ မၼ်းၸဝ်ႈႁဝ်းမႃးၼႂ်းမိူင်းဢိၼ်းတီးယႃးၼႆႉ မႃးၼႂ်းမိူင်းဢိၼ်းတီးယႃးၼႃႇ။ ဢိၼ်းတီးယႃးၼႆႉ မၼ်းပဵၼ်မိူင်းဢၼ်ၵိူတ်ႇမႃးလွင်ႈၼပ်ႉထိုဝ်ၼႆႉ ၼမ်ၼႃႇၼေႃႈ။ ၼႂ်းမိူင်းဢိၼ်းတီးယႃးၼႆႉ ၵိူတ်ႇမႃးမိူၼ်ၸိူင်ႉၼင်ႇ ၸဝ်ႈၸေႃႇၵီႇၸီႇဝၵၼႃႇ၊ ပိူၼ်ႈႁွင်ႉဝႃႈ ၸဝ်ႈၸီႇဝၵ ဢၼ်ယူတ်းယႃ ယႃထိူၼ်ႇယႃၶိူဝ်းၼႃႇ။ ဢၼ်ဢဝ်ယႃထိူၼ်ႇယႃၶိူဝ်းႁေ သမ်ႉပေႃးႁဵတ်းႁူင်းယႃ ယူတ်းယႃပၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈ တိုၵ်ႉမီးယူႇမိူင်းၵူၼ်းၼၼ်ႉ ဢၼ်ၸဝ်ႈပဵၼ်သြႃႇၸီႇဝၵ ၼၼ်ႉၵေႃႈ ၵိူတ်ႇမိူင်းဢိၼ်းတီးယႃးၼႃႇ။ ၽြႃးပဵၼ်ၸဝ်ႈ ဢၼ်ႁဝ်းၵူဝ်းၵႂၢႆႇၼႆႉၵေႃႈ ၵိူတ်ႇမိူင်းဢိၼ်းတီးယႃးၼႃႇ။ တီႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ႁဝ်းလၢတ်ႈၶိူဝ်းယူႇၼႆႉၵေႃႈ ၵိူတ်ႇမိူင်းဢိၼ်းတီးယႃးၼႃႇ။ ယဝ်ႉၵေႃႈ ၸဝ်ႈပိင်ႇၺႃႇ ၸဝ်ႈဢၼ်ၽၢႆႇပိင်ႇၺႃႇ ပိူၼ်ႈႁွင်ႉဝႃႈ ၵႂၢမ်းမၢၼ်ႈႁွင်ႉဝႃႈ မႁႃႇပိင်ႇၼႄးၼႃႇ၊ ပေႃးၵႂၢမ်းထႆးႁွင်ႉဝႃႈ พระพิฆเนศ ၼႃႇ၊ ၼၼ်ႉၵေႃႈ ၵိူတ်ႇမိူင်းဢိၼ်းတီးယႃးမိူၼ်ၵၼ်။ ၼႆဝႃႈ ၵိူတ်ႇၼမ်ၸႃႉ မိူင်းဢိၼ်းတီးယႃးၼႆႉ ၵိူတ်ႇဢၼ်မဵဝ်းထွတ်ႈမဵဝ်းမျၢတ်ႈၼႃႇ တီႈဢဝ်မႃးၵူဝ်းၵႂၢႆႇႁႄႉလႄႈ လင်ယူႇတူဝ်လဵဝ်ၼႃႇ။ မိူၼ်ၸိူင်ႉၸဝ်ႈမႄႈဢူးမႃး ဢၼ်ၼၼ်ႉ ၶီႇၼိူဝ်သိူဝ်ၵေႃႈမီး ၶီႇၼိူဝ်သၢင်ႇသီႈၵေႃႈမီးၼၼ်ႉ ၸိူဝ်းၼႆႉၵေႃႈ ၵိူတ်ႇၼႂ်းမိူင်းဢိၼ်းတီးယႃးမိူၼ်ၵၼ်ၼေႃႈ။ လႆႈဝႃႈ မၼ်းၸဝ်ႈမႃးထိုင်မိူင်းဢိၼ်းတီးယႃးၵႃႈ မၼ်းၸဝ်ႈလႄႇမိူင်းပႃးၼႆႉသမ်ႉ ပေႃးမႃးထိုင်မိူင်းဢိၼ်းတီးယႃး ပေႃးလူင်းႁိူဝ်းဝိၼ်ၼႃႇၼႆၵေႃႈသမ်ႉ ၵူၼ်းဢွၼ်လႄႇမိူင်းၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းၽႃး ပဵၼ်ၵႆႉၼႆႉ ပဵၼ်ၸၵၢပ်ႈယၢၼ်ႇၼႆၵႃႈ သမ်ႉပႃးၵႂႃႇလူႇၵႂႃႇဝႆႈ ဢၼ်ၼႆႉၵေႃႈယဝ်ႉၼႃႇ ပႃးၵႂႃႇလူႇၵႂႃႇဝႆႈ ပႃးၵႂႃႇလူႇၵႂႃႇဝႆႈႁေၵေႃႈ သမ်ႉ ၸၵၢပ်ႈယၢၼ်ႇသမ်ႉလၢတ်ႈဝႃႈ ပေႃးၶႂ်ႈမၢၵ်ႈၶႂ်ႈမီး မီးၸူၵ်ႈမီးလၢပ်ႈ ပေႃးၶႂ်ႈမီးငိုၼ်းမီးၶမ်း ပေႃးၶႂ်ႈပဵၼ်သထေး ဝႆႈၸဝ်ႈပႃးၼႆလႄႈၼႆ ပိူၼ်ႈသမ်ႉၼႄႉၼမ်းၸိူင်ႉၼၼ်ထႅင်ႈ။ မၼ်းၸဝ်ႈၵေႃႈသမ်ႉလႆႈႁၼ်ထႅင်ႈဝႃႈ ဢေႃႈ ၼႂ်းၵမ်ႇၽႃႇၼႆႉ မိူင်းထႆး မိူင်းၶႄႇ မိူင်းတိပႅတ်ႈ မႃးမိူင်းဢိၼ်းတီးယႃး လႄႈၵေႃႈ ၵႂႃႇမိူင်းၵျႃႇပၢၼ်ႇ မိူၼ်ၵၼ်ၵူႈမိူင်းၼေႃႈ ၼႆ။ မၼ်းၸဝ်ႈၸင်ႇမႃးၶူၼ်ႉၶႆႈဝႃႈ ၶူၼ်ႉၶႂႃႉႁႂ်ႈဝႃႈ မႃးလၢတ်ႈဢွၵ်ႇလၢႆးၵၢၼ် ဢၼ်ၸဝ်ႈၼႆႉ ၸတ်းလၢႆးၵၢၼ်မႃး 30 ပီယဝ်ႉၼႃႇ။ ၼႂ်း ပေႃးၽႂ်ထွမ်ႇၼႂ်းယူႇထုပ်ႉၼႆႉၵေႃႈ တေႁူႉဝႃႈ လွင်ႈပိုၼ်းၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၼႃႇ မၼ်းၵူၼ်းဢၼ်လၢတ်ႈလၢႆးၵၢၼ်ၼၼ်ႉ မၼ်းပဵၼ်ၽူႈၸတ်းလၢႆးၵၢၼ်မႃး 30 ပီပၢႆယဝ်ႉၼႃႇ။ လၢတ်ႈ မၼ်းဢုပ်ႇၼႂ်းၶႅမ်ႉၼႃႇ မၼ်းလၢတ်ႈၼႂ်းၶႅမ်ႉၼႃႇ ႁဝ်းၶႃႈသမ်ႉၵဵပ်းဢဝ်လွင်ႈဝႃႈ ပေႃးၵူဝ်းၵႂၢႆႇၼႆႉ ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပေႃးၵူဝ်းၵႂၢႆႇၼႆႉ ယူႇလီၵိၼ်ဝၢၼ် ပေႃးၵူဝ်းၵႂၢႆႇၼႆႉ လွတ်ႈၽေး ပေႃးၵူဝ်းၵႂၢႆႇၼႆႉ ယူႇလီၵိၼ်ဝၢၼ် ႁဵတ်းသင်ၵေႃႈ ၵႂႃႇယူႇ ၵႂႃႇလႄႇထိူၼ်ႇ ၵႂႃႇလႄႇၶိူဝ်း ၵႂႃႇႁူၺ်ႈၵႂႃႇလွႆ ၼွၼ်းၼႂ်းႁူၺ်ႈၼႂ်းလွႆ ၼႂ်းထိူၼ်ႇၼႂ်းၶိူဝ်းၵေႃႈ ဢမ်ႇလႆႈၵူဝ်ၽီၼႃႇ ႁဝ်းၶႃႈသမ်ႉလႆႈႁူႉ ႁႃလဵပ်ႈႁဵၼ်းၼႃႇ ၸင်ႇမိူဝ်းတိုင်ပၢင် ဢၼ်ၶဝ်ၸဝ်ႈႁဝ်းၶဝ် ၸဝ်ႈသြႃႇႁဝ်းၶဝ် ဢၼ်ပိူၼ်ႈပႃးဝႃႇသၼႃႇႁဵတ်းလွင်ႈ ဢၼ်ၶူဝ်းသွင်ႇ ဢၼ်ပိူၼ်ႈပႃးဝႃႇသၼႃႇႁဵတ်း မၢင်ပွၵ်ႈၵေႃႈႁဵတ်း ၸဝ်ႈသီႇဝလီႇ မၢင်ပွၵ်ႈၵေႃႈႁဵတ်း ၸဝ်ႈဢုပၵုတ်ႈ မၢင်ပွၵ်ႈၵေႃႈႁဵတ်း ၸဝ်ႈသင်ႇၵၸေး မၢင်ပွၵ်ႈၵေႃႈႁဵတ်း ၽြႃးတၼ်းၸႂ် ၼႃႇ ပိူၼ်ႈႁွင်ႉၽြႃးသူးတွင်းပေႉ ၸိူဝ်းၼၼ်ႉ ဢၼ်လင်လင်ၵေႃႈ ႁဵတ်းဢွၵ်ႇၶၢႆ ၸိူဝ်းၼၼ်ႉ မိူၼ်ပိူၼ်ႈ ၸိူဝ်းပိူၼ်ႈဝႃႈ ပႃးဝႃႇသၼႃႇၼၼ်ႉ ႁဝ်းၶႃႈၸႂ်ႉတိုင်ပၢင်ၶဝ် ၶဝ်ၸဝ်ႈၵေႃႈဝႃႈ ၸႂ်ႈတႄႉဢၼ်ၼႆႉ မၼ်းပိုၼ်းမၼ်းၵေႃႈမီးတႄႉ ႁဝ်းၵေႃႈလူဝ်ႇႁဵတ်းၼႃႇ တၢင်ႇဝႃႈႁဵတ်းမီးမႃး လႆႈဝႃႈပဵၼ်တွင်းၵူႈဢၼ်ၶႃႈ ဢၼ်ၼႆႉၼႆႉ ပေႃးဝႃႈၽႂ်ၶႂ်ႈၵူဝ်းၵႂၢႆႇၼႆၵေႃႈ သင်ႇမႃးလႆႈၼေႃႈ မၼ်းပဵၼ်လွင်ႈဢဝ်သွင်ႇႁေၵေႃႈ ယူႇလီၵိၼ်ဝၢၼ် လွတ်ႈၽေး ပေႉၽီတင်းသဵင်ႈ ၵႄႈလႆႈဢၼ်ပိူၼ်ႈႁဵတ်းပယေႃးၵ ဢၼ်ပိူၼ်ႈၼိၵ်ႈၼၢမ်ႇ ဢမ်ႇၼၼ်ၵေႃႈ ၵႂႃႇယူႇတီႈလႂ်ၵေႃႈ ပိူၼ်ႈပေႉၵိၼ်ဢၼ်လွင်ႈတၢင်းပၢႆးၸႂ်ၵႃႈ တၢင်းပၢႆးၸႂ်ၼႆႉ ယူႇယူႇၸႂ်ႁဝ်းၵူဝ်ပိူၼ်ႈဝႆႉၼႃႇ ၽၢမ်းပေႃးႁၼ်ပိူၼ်ႈၵေႃႈ ပေႃးလၵ်ႉၵူဝ်ဝႆႉဢေႃႈ ပေႃးယိၼ်းသဵင်ပိူၼ်ႈသမ်ႉ ပေႃးၵူဝ်ထႃႈၼႃႇ ပေႃးၸႂ်ႁဝ်းပဵၼ်ၼၼ်ၼႆႉ ႁဝ်းၼႆႉ ႁဝ်းပွင်ႇဝႃႈလူဝ်ႇၵူဝ်းၵႂၢႆႇၸဝ်ႈပႃးၼႆႉဢႃႈ ပေႃးဝႃႈၸဝ်ႈပႃးၼႆႉၼႆႉ ပဵၼ်ၸဝ်ႈဢၼ် ႁဵတ်းႁႂ်ႈၸႂ်ႁဝ်းၼႆႉ ဢမ်ႇလႆႈၵူဝ်ၽႂ်ၼႃႇ ဢမ်ႇၵူဝ်ၼႃႇ ၵွပ်ႈပိူဝ်ႈဝႃႈ ၵူၼ်းဢၼ်ၶဝ်ၵျိူၵ်ႈပေႉၵိၼ်ပိူၼ်ႈၼႆႉ ၶဝ်ၵေႃႈမီးၽီၼႂ်းတူဝ်ၶဝ်ၵေႃႈယဝ်ႉၼႃႇ ၶဝ်ၵျိူၵ်ႈပေႉၵိၼ်ပိူၼ်ႈ ပေႃးဢမ်ႇလႆႈပေႉပိူၼ်ႈ ပေႃးဢမ်ႇလႆႈၼိၵ်ႈၸၢၵ်ႈပိူၼ်ႈၼႆႉ ၶဝ်မိူၼ်ၸိူင်ႉဝႃႈ ဢမ်ႇမေႃယူႇၼၼ်ႉၼႃႇ ၵူၼ်းၸိူဝ်းၼၼ်ႉ။ ၵူၺ်းၵႃႈ ပေႃးႁဝ်းမီးမဵဝ်းၵျႃႉလိူဝ်ၶဝ်ၼႆႁမ်ႉ ပေႃးၶဝ်မႃးႁဵတ်းဢမ်ႇလီတီႈႁဝ်းၼႆ ၶဝ်သမ်ႉတေပဵၼ်ၸဵပ်းတူဝ်ၸဵပ်းၶိင်းၶႃႈၼႃႇ။ ဢလူဝ်း ဝၼ်းသွင်ဝၼ်း သွင်သၢမ်ဝၼ်းၼႆႉ ပဵၼ်သင် ၸဵပ်းၼိူဝ်ႉၸဵပ်းတူဝ် ပေႃးတၼ်းပိူၼ်ႈပေႃႉၼႃႇ ၸဵပ်းၼိူဝ်ႉၸဵပ်းတူဝ်ၸဵပ်းၶိင်း ၸဵပ်းၵူၼ်ႈၵူၼ်ႈ ၶိုၼ်ႈၶိုၼ်ႈ မူၺ်မူၺ် ၼဵတ်းၼဵတ်း ၼၵ်းၼၵ်း ၼႃၼႃ ဢမ်ႇၵျေႃႇဢမ်ႇသိူဝ်းၼႆႉ ပေႃးၶဝ်ၺႃးၸိူင်ႉၼၼ်ၼႆႉ ၶဝ်တေႁူႉတူဝ်ဝႃႈ ၵူၼ်းၵေႃႉၼႆႉၼႆႉ မၼ်းမီးၶူဝ်းလီဢေႃႈၼႆ ၵူၼ်းၵေႃႉၼႆႉၼႆႉ မၼ်းမီးၶူဝ်းသွင်ႇလီဢေႃႈၼႆ ၵူၼ်းၵေႃႉၼႆႉၼႆႉ မၼ်းမီးၽြႃးလီဢေႃႈၼႆ ၼႆႉ မၼ်းတေႁူႉတူဝ်ၵမ်းလဵဝ်။ ပေႃးဝႃႈႁဝ်းမီးမဵဝ်းလီၸပ်းတူဝ်ႁဝ်းၼႆ သင်ဝႃႈၵူၼ်းၸိူဝ်းဢၼ်ဢမ်ႇလီၼၼ်ႉ မႃးၼိၵ်ႈၸၢၵ်ႈႁဝ်းပေႃးၼႆ ႁဝ်းၵေႃႈဢမ်ႇလူဝ်ႇထဵင် ႁဝ်းဢမ်ႇလူဝ်ႇတွပ်ႇ ႁဝ်းဢမ်ႇလူဝ်ႇထဵင် ႁဝ်းဢမ်ႇလူဝ်ႇၸႂ်လမ် ႁဝ်းၵေႃႈယူႇလီလီၶွင်ႁဝ်း ယူႇလီလီႁင်းႁဝ်း။ ပေႃးႁဝ်းယူႇလီလီ ပေႃးႁဝ်းဢမ်ႇတၵ်ႉသဵင်တေႃႇမၼ်း မၼ်းလႃႇႁဝ်းၵေႃႈ ႁဝ်းဢမ်ႇတၵ်ႉသဵင် ႁဝ်းၵေႃႈဝႆႉၸႂ်လီၸႂ်ငၢမ်းယူႇႁင်းႁဝ်းၼႆ မၼ်းတေၶိုၼ်းၵႂႃႇၶဝ်ႈတူဝ်မၼ်းၶိုၼ်းမူတ်းမူတ်းဢႃႈ။ ဢၼ်မၼ်းလႃႇႁဝ်းၸိူဝ်းၼၼ်ႉ ဢၼ်မၼ်းၼႄးႁဝ်း ဢၼ်မၼ်းထႃႉႁဝ်း ဢၼ်မၼ်းပွင်ႉႁဝ်း ဢၼ်မၼ်းဝႃႈႁဝ်း ဢဵတ်းႁဝ်းၸိူဝ်းၼၼ်ႉ တေၵႂႃႇၶဝ်ႈတူဝ်ႁေမူတ်းမူတ်းဢႃႈ။ ပေႃးၶိုၼ်းၵႂႃႇၶဝ်ႈၼႆ ပိူၼ်ႈႁွင်ႉဝႃႈ တၢမ်ႇမၼ်းၼႃႇ မၼ်းၺႃးတၢမ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸဵပ်းတူဝ်ၸဵပ်းၶိင်း ၸဵပ်းၼိူဝ်ႉၸဵပ်းတူဝ်ၸဵပ်းၶိင်း ယူႇဢမ်ႇၵျေႃႇ ၵႂႃႇတၢင်းလႂ်ၵေႃႈဢမ်ႇၵျေႃႇၼေႃႈ။ ၸိူင်ႉၼႆႁႃႉ ပေႃးႁဝ်းမီးၶူဝ်းလီဝႆႉၸပ်းတူဝ်ၼႆႉ သင်ဝႃႈပိူၼ်ႈႁဵတ်းႁဝ်းၼႆၵေႃႈဢမ်ႇတိူဝ်ႉ ပိူၼ်ႈႁဵတ်းမႃးၼႆၵေႃႈ ဢမ်ႇတိူဝ်ႉ၊ ပေႃးပိူၼ်ႈႁဵတ်းဝႆႉၼႆၵေႃႈ ၵဵဝ်ႇၵႄႈလႆႈၼႃႇ။ သင်ဝႃႈပိူၼ်ႈၵိုင်ႉၵၢင်ႉႁဵတ်းသႂ်ႇၼႆၵေႃႈ မၼ်းတေ ၵေႃႉၼၼ်ႉတေလႆႈႁပ်ႉတမ်ႇပႅၼ်ႇၵႂႃႇၵမ်းလဵဝ် ၵမ်းလဵဝ်ၼႃႇ၊ မၼ်းတေႁပ်ႉတမ်ႇပႅၼ်ႇၵမ်းလဵဝ်ၼၼ်ႉၼႃႇ။ မိူဝ်ႈၼႆႉၵေႃႈ လုင်းသြႃႇၵေႃႈ ဢၼ်ၶၢဝ်းယၢမ်းၵေႃႈ မၼ်းၶႂ်ႈမီးၵႄႇဝႆႉၼေႃႈ၊ ၼႆဝႃႈ လႆႈဢုပ်ႇၵၼ်ၼႆဢႃႈ။ ဝႃႈတေဢုပ်ႇပၼ်တၢင်းႁူႉၽွင်ႈၼႆၵေႃႈ တၢင်းႁူႉၵေႃႈ ႁၢင်ႈႁႅၼ်းဝႆႉ။ ဢၼ်မိူဝ်ႈၼႆႉသမ်ႉ ဢုပ်ႇလွင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယၢဝ်းၵႂႃႇဢိတ်းၼိုင်ႈ။ ၵေႃႈမိူဝ်ႈၼႆႉၵေႃႈ တေလႆႈဢုပ်ႇၽႄလွင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ လွတ်ႈၼႄၵႃႇထႃႇၸဝ်ႈ။ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်မႃးသိုဝ်ႉပပ်ႉမိူဝ်းၼႆၵေႃႈ သိုဝ်ႉမိူဝ်း ပေႃးမေႃႁေႃး ႁေႃးၵူႈဝၼ်းၵူႈဝၼ်း၊ ပေႃးမေႃလွတ်ႈၵေႃႈ လွတ်ႈၵူႈဝၼ်းၵူႈဝၼ်းၶႃႈၼႃႇ။ ပေႃးဝႃႈဢမ်ႇမေႃလွတ်ႈၶႃႈ ဢမ်ႇမေႃႁေႃးၶႃႈၼႆၵေႃႈ တႅမ်ႈၸိုဝ်ႈႁဝ်းသႂ်ႇ ယဝ်ႉၵေႃႈ ဢဝ်ဝႆႉတီႈၶဵင်ႇၽြႃးၼႃႇ၊ ၵႆႉၵႆႉဝႆႈ ၵႆႉၵႆႉသူးတွင်းၼႃႇ။ ပပ်ႉလိၵ်ႈဢၼ်လုင်းသြႃႇႁဵတ်းဢွၵ်ႇၼႆႉ လိၵ်ႈသူးတွင်းပေႉ လိၵ်ႈဢွင်ႇပႅတ်ႇပိူင် ယဝ်ႉၵေႃႈ လိၵ်ႈဢၼ်ၼႆႉ လိၵ်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးဝႃႈႁဝ်းသိုဝ်ႉယဝ်ႉၼႆ တႅမ်ႈၸိုဝ်ႈႁဝ်းသႂ်ႇၼႃႇ။ ပေႃးဝၼ်းၶိုၼ်ႈၵျွင်းၼႆ ဢဝ်ၵႂႃႇၶိုၼ်ႈၵျွင်းၼႃႇ။ ပေႃးဝႃႈလိူၼ်မူၼ်း ႁဝ်းၵႂႃႇၶိုၼ်ႈၵျွင်း ဢဝ်ၵႂႃႇၶိုၼ်ႈၵျွင်းၸွမ်း၊ ၶိုၼ်ႈၵျွင်းႁေ လူႇတၢၼ်းယၢတ်ႇၼမ်ႉႁေ ပေႃးယဝ်ႉယႃႇ သေၶႃႇလီငၢမ်းမႃးၼႆ ၶိုၼ်းဢဝ်မႃးဝႆႉၵႃႈႁိူၼ်းၽႂ်ႁိူၼ်းမၼ်းၼႃႇ။ သူးတွင်းပေႉၵေႃႈ ၶိုၼ်းဢဝ်မႃးႁွႆႈၽႃဝႆႉ၊ ဢဝ်ႁွႆႈဝႆႉတီႈၶဵင်ႇၽြႃးၵေႃႈလႆႈၼႃႇ၊ ဢဝ်ဝႆႉတီႈၶဵင်ႇၽြႃးၵေႃႈလႆႈ၊ တင်းဝႆႉတင်းႁူဝ်ၼွၼ်းႁဝ်းၵေႃႈလႆႈ။ လိၵ်ႈသူးတွင်းပေႉ ႁဝ်းတေလႆႈႁၼ်။ ပေႃးႁဝ်းႁၼ်ၼႂ်းၵႂၢမ်းပႃႇလိၼႆႉ ပိူၼ်ႈဝႃႈ ပုတ်ႉထႃႇၼုသတိ ထမ်ႇမႃႇၼုသတိၼႃႇ။ ပုတ်ႉထၼုသတိၼႆႉ ဢမ်ႇလူင်ဢမ်ႇလိုမ်း လႄႈ ၶုၵ်းထူပ်းၵုင်ႇၽြႃးပဵၼ်ၸဝ်ႈယူႇတႃႇသေႇ။ ထမ်ႇမႃႇၼုသတိ ၶုၵ်းထူပ်းၵုင်ႇတြႃးတေႃႇၸဝ်ႈတႃႇသေႇ ဢမ်ႇလူင်ဢမ်ႇလိုမ်းၵုင်ႇတြႃးၸဝ်ႈၼႃႇ။ ၵွပ်ႈပိူဝ်ႈႁဝ်းလႆႈလူႇဝႆႉ ၵုင်ႇၽြႃးၵုင်ႇတြႃးလႄႈ ပေႃးႁဝ်းလႆႈႁၼ်ၼႆ ႁဝ်းၵေႃႈပဵၼ်တႃႇၼ ဢၼ်ႁဝ်းလႆႈႁၼ်တႃႇသေႇ။ ပပ်ႉလိၵ်ႈသူးတွင်းပေႉ ပေႃးႁဝ်းလူႇယဝ်ႉၼႆ ယႃႇပေဝႆႉတီႈၵျွင်းလႃးလႃးၼႃႇ။ ၶိုၼ်းဢဝ်မႃးႁွႆႈဝႆႉတီႈၽႃ ႁွႆႈဝႆႉၵေႃႈလႆႈ၊ ဢမ်ႇၼၼ် ႁွႆႈဝႆႉတီႈၶဵင်ႇၽြႃးၵေႃႈလႆႈၼႃႇ။ ၶိုၼ်းဢဝ်မႃးႁွႆႈဝႆႉၶိုၼ်း။ လိၵ်ႈသူးတွင်းပေႉၼႃႇ ပုၼ်ႈတႃႇႁဝ်း ၵေႃႉလႂ်ၵေႃႉၼၼ်ႉၼႆႉ ပိူၼ်ႈပွင်ၵၼ် ၼိုင်ႈၵေႃႉၼႆႉ ၼိုင်ႈပပ်ႉၼႃႇ ပိူၼ်ႈသႂ်ႇပွင်ၽႂ်။ လိၵ်ႈသူးတွင်းပေႉၼႆႉၵေႃႈ တႃႇၽႂ်တႃႇမၼ်း။ ယဝ်ႉၵေႃႈ လိၵ်ႈဢွင်ႇပႅတ်ႇပိူင် ဢၼ်ၼႆႉ တႃႇမၼ်းၵူၺ်း။ လိၵ်ႈဢၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၵေႃႈ တႃႇၽႂ်တႃႇမၼ်းၵူၺ်း။ ပေႃးဝႃႈသႂ်ႇၸိုဝ်ႈၵေႃႉၵေႃႈပေႃးၼႃႇ ယႃႇပေသႂ်ႇႁူမ်ႈၵၼ်။ ပိူၼ်ႈႁူမ်ႈၵၼ် ၵူၼ်းႁဝ်းၼႆႉ ၵုသူဝ်ႇၽႂ်ၵုသူဝ်ႇမၼ်း ၵၢမ်ႇၽႂ်ၵၢမ်ႇမၼ်း တၢင်းႁဵတ်းၽႂ်တၢင်းႁဵတ်းမၼ်း။ ပီႈၼွင်ႉၵၼ်ၵေႃႈ ၵုသူဝ်ႇၵၢမ်ႇဢမ်ႇမိူၼ်ၵၼ်ၼႃႇ၊ ၵုသူဝ်ႇၵၢမ်ႇဢမ်ႇမိူၼ်ၵၼ်။ ပီႈၼွင်ႉ ၸၢတ်ႈၵွၼ်ႇၵေႃႈ ႁဵတ်းမႃးဢီႈသင် ႁဝ်းၵေႃႈဢမ်ႇႁူႉလႆႈၼႃႇ။ ပေႃးဝႃႈ ယွၼ်ႉသင်လႄႈ ပေႉမႃးတုၵ်ႉၶလႃႇ၊ ယွၼ်ႉသင်လႄႈ ပေႉမႃးမီးတၢင်းႁိူဝ်ႉၼႃႇ ယၢပ်ႇၼႃႇ ပေႃးၼႆၸိုင် ႁဝ်းၼင်ႈႁေၵေႃႈ ဝႆႈၽြႃးပဵၼ်ၸဝ်ႈ၊ ၼင်ႈဝႆႈၽြႃးပဵၼ်ၸဝ်ႈ ၶၢမ်ႇသိၼ်ႁႃႈ ဝႆႈၽြႃးပဵၼ်ၸဝ်ႈ ဢိတိပိသေႃးယဝ်ႉ လွတ်ႈၵႃႇထႃႇဢွင်ႇပႅတ်ႇပိူင်ယဝ်ႉ လွတ်ႈၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းယဝ်ႉ။ ပေႃးလွတ်ႈယဝ်ႉၼႆ ၼင်ႈသမႃႇထိၶႃႈၼႃႇ၊ ၼင်ႈသမႃႇထိတူၺ်းၶႃႈ။ ပေႃးၼင်ႈသမႃႇထိတူၺ်းၼႆ သူၸဝ်ႈတေႁၼ်ၼေႃႈ၊ ႁၢင်ႈတေမႃးပျႃးၼႄဝႃႈ ပဵၼ်ၸိူင်ႉၼႆၼႃႇ ပဵၼ်ၸိူင်ႉၼႆၼႃႇ ပဵၼ်ၸိူင်ႉၼႆၼႃႇ၊ ယွၼ်ႉၸိူင်ႉၼႆ ပဵၼ်ၸိူင်ႉၼႆ၊ ယွၼ်ႉၸိူင်ႉၼႆ ပဵၼ်ၸိူင်ႉၼႆ၊ ယွၼ်ႉၸိူင်ႉၼႆ ပဵၼ်ၸိူင်ႉၼႆ၊ မိူဝ်ႈပူၼ်ႉမႃး ၺႃးၸိူင်ႉၼႆ၊ မိူဝ်းၼႃႈမႃး တေၺႃးၸိူင်ႉၼႆ။ ပေႃးႁဝ်းၼင်ႈသမႃႇထိ ႁဝ်းတေႁၼ်ၼႃႇ။ ၵူၺ်းၵႃႈ ပေႃးႁဝ်းတေၼင်ႈသမႃႇထိၼႆ တေလႆႈႁဵတ်းၸိူင်ႉလုင်းသြႃႇဝႃႈၼႆႉ ထီႉၼိုင်ႈၼႆႉ တေလႆႈဢၢပ်ႇၼမ်ႉႁေ ဢၢပ်ႇၼမ်ႉမူတ်းမူတ်းသႂ်သႂ် တူဝ်ႁဝ်းၼႆႉ သီသပျႃႇႁွမ်ႁေ ပုတ်ႈၶူဝ်းမႂ်ႇလဵင်ႉမႂ်ႇ။ ပေႃးပုတ်ႈၶူဝ်းမႂ်ႇလဵင်ႉမႂ်ႇယဝ်ႉၼႆ မႃးသိူဝ်ႇတီႈၼင်ႈႁေၼႃႇ။ တီႈၼင်ႈၼႆႉ ယႃႇပေၼင်ႈတီႈပိုၼ်ႉ ႁႂ်ႈလႆႈသိူဝ်ႇၵွပ်ႇႁေ။ ပေႃးဝႃႈၵႃႇထႃႇၼႆႉ ၼႂ်းၵျၢမ်းဝႃႈဝႆႉ ပေႃးတေလွတ်ႈ ႁႂ်ႈၼင်ႈၼိူဝ်ၵွပ်ႇၼႆၵေႃႈဝႃႈ ယႃႇပေၼင်ႈတီႈပိုၼ်ႉလႃးလႃး။ ပေႃးတေၼင်ႈလွတ်ႈၵႃႇထႃႇၼႆႉ ႁႂ်ႈၼင်ႈၼိူဝ်ၵွပ်ႇ ႁႂ်ႈသိူဝ်ႇၵွပ်ႇႁေၼင်ႈ။ ပေႃးသိူဝ်ႇၵွပ်ႇယဝ်ႉၼင်ႈ ပေႃးၼင်ႈၵေႃႈဝႆႈၽြႃး ဝႆႈၽြႃးယဝ်ႉၵေႃႈ ၶၢမ်ႇသိၼ်ႁႃႈ။ ပေႃးၶၢမ်ႇသိၼ်ႁႃႈၵေႃႈ လွတ်ႈဢိတိပိသေႃး၊ ပေႃးလွတ်ႈဢိတိပိသေႃးယဝ်ႉၵေႃႈ လွတ်ႈဢွင်ႇပႅတ်ႇပိူင်ၼႃႇ၊ ၽႁုင်ႇသႃႇသႃႇၼၼ်ႉ လွတ်ႈၵႃႇထႃႇဢွင်ႇပႅတ်ႇပိူင်။ ပေႃးလွတ်ႈၵႃႇထႃႇဢွင်ႇပႅတ်ႇပိူင်ယဝ်ႉၼႆ ႁၢမ်ႈလွတ်ႈၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ပေႃးဝႃႈလွတ်ႈယဝ်ႉ သေၶႃႇလီငၢမ်း ၸိူဝ်းၼႆႉ ၸိူဝ်းဢၼ်ဝႃႈမႃးယဝ်ႉ ႁၢမ်ႈဝူၺ်ႇၵုသူဝ်ႇ ၵႂၢမ်းဝူၺ်ႇၵုသူဝ်ႇ ဢၼ်ၸဝ်ႈပေႃႈသိၼ်ထမ်းၼၼ်ႉ ဢၼ်ဝႃႈ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ဢၼ်ဝႃႈၼၼ်ႉ ဝႃႈႁေ သၢမ်ပျၢၼ်ႇ ယၢတ်ႇၼမ်ႉႁေ။ ပေႃးယဝ်ႉ ပေႃးႁဝ်းလွတ်ႈယဝ်ႉ ၸိူဝ်းၼႆႉ ႁဝ်းၵေႃႈၼင်ႈသမႃႇထိ ၼင်ႈသမႃႇထိ 10 မိၼိတ်ႉၵေႃႈလႆႈ 15 မိၼိတ်ႉၵေႃႈလႆႈၼႃႇ။ ပေႃးၼင်ႈ ႁဝ်းတေႁၼ်ၼေႃႈ ဝႃႈ ပေႃးၼင်ႈ ႁဝ်းတေႁၼ်ၼႂ်းတႃႁဝ်းဝႃႈ မိူဝ်ႈပူၼ်ႉမႃးၼၼ်ႉ ႁဵတ်းသင်ၽိတ်း မိူဝ်ႈပူၼ်ႉမႃးၼၼ်ႉ ႁဵတ်းသင်လၢႆလၢႆ ၵွပ်ႈသင်လႄႈႁဝ်းတုၵ်ႉၶ ၵွပ်ႈသင်လႄႈႁဝ်းႁိူဝ်ႉ မိူဝ်ႈပူၼ်ႉမႃးၼၼ်ႉ မိူဝ်းၼႃႈႁဝ်းသမ်ႉ တေပဵၼ်ၸိူင်ႉႁိုဝ် တေႁူပ်ႉၸိူင်ႉႁိုဝ် တေလႆႈၺႃးၸိူင်ႉႁိုဝ်။ သမ်ႉတေပဵၼ်မႃးၸိူင်ႉႁိုဝ် ႁဝ်းၵေႃႈႁၼ်ၼႂ်းတႃႁဝ်း။ ႁဝ်းၵေႃႈၼင်ႈၼိမ်ၼိမ် လပ်းတႃႁေ သတိလီလီ မၼ်းတေႁၼ်မႃးၼႂ်းတႃၼႃႇ။ ဢၼ်ၼႆႉ ပေႃးဝႃႈတၶူဝ်းတေႃႇၵႃႇထႃႇ ဢၼ်လုင်းသြႃႇလၢတ်ႈၼႄၼႆႉ ႁႅင်းၼႃႇ။ ၼိုင်ႈ ဝႆႈၽြႃးပဵၼ်ၸဝ်ႈ၊ သွင် ၶၢမ်ႇသိၼ်ႁႃႈ၊ သၢမ် လွတ်ႈဢိတိပိသေႃး၊ သီႇ လွတ်ႈဢွင်ႇပႅတ်ႇပိူင်၊ ႁႃႈ ၵႃႇထႃႇၸဝ်ႈပႃႈငိုၼ်းၸဝ်ႈပႃႈၶမ်း။ ပေႃးလွတ်ႈယဝ်ႉၵေႃႈ ၽႄႈမဵတ်ႉတႃႇႁေ ၸင်ႇၵွႆႈၼင်ႈသမႃႇထိ ပေႃးၼႆ။ ပေႃးသူၸဝ်ႈမီးတၢင်းယၢပ်ႇၽိုတ်ႇ ၵပ်းၵိၼ်းယၢပ်ႇၽိုတ်ႇၼႃႇ ၵပ်းၵိၼ်းၶၢၼ်ၸႂ်ၼႃႇ ၵႂႃႇတိူင်ႇပၢင်ႇၽႂ်ၵေႃႈဢမ်ႇလႆႈ ၵႂႃႇယွၼ်းတၢင်းၸွႆႈထႅမ်ၽႂ်ၵေႃႈဢမ်ႇလႆႈ ဢုပ်ႇၽႂ်ၵေႃႈဢမ်ႇၸၢင်ႈဢုပ်ႇ တိူင်ႇပၢင်ႇၽႂ်ၵေႃႈဢမ်ႇၸၢင်ႈတိူင်ႇပၢင်ႇ။ မိူဝ်ႈလႂ်ႁဝ်းဝူၼ်ႉႁေလႄႈ တေႁဵတ်းႁိုဝ်ၼေႃႈ ဢၼ်ဝႃႈၼၼ်ႉ ႁႂ်ႈႁဵတ်းၸိူင်ႉလုင်းသြႃႇဝႃႈၼႆႉ ပွင်ႇမႃးၵမ်းလဵဝ် သဵၼ်ႈတၢင်းမၼ်း လူဝ်ႇလႆႈႁဵတ်းၼႆ ၼႆ မၼ်းပွင်ႇမႃးၵမ်းလဵဝ်ၶႃႈယဝ်ႉၼႃႇ။ လူဝ်ႇလႆႈႁဵတ်းၸိူင်ႉၼႆ ၼႆ မၼ်းပွင်ႇမႃးၵမ်းလဵဝ်ၶႃႈယဝ်ႉၼႃႇ။ ပွင်ႇၸႅင်ႈလႅင်းၸႂ်မႃးၵမ်းလဵဝ် ၵွပ်ႈပိူဝ်ႈႁဝ်းႁဵတ်းမႅၼ်ႈမဵဝ်းမၼ်းၼႃႇ။ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်းၼႆႉ ႁဝ်းႁၼ်ၽွၼ်းလီၵမ်းလဵဝ်ၶႃႈယဝ်ႉၼႃႇ။ ပေႃးၵူၼ်းဢၼ်ႁၵ်ႉႁဝ်း ပေႃးႁဝ်းၵႂႃႇလၢတ်ႈ မၼ်းၵေႃႈၽွမ်ႉႁဝ်းၼႃႇ ၵွပ်ႈပိူဝ်ႈႁၵ်ႉႁဝ်း။ တၢင်းလီၼႆႉၵေႃႈ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်းၼႆႉ ႁဝ်းၵေႃႈႁၼ်ဢၵျူဝ်းၵမ်းလဵဝ်ၶႃႈ ၼႃႇ။ မၼ်းမိူၼ်ၸိူင်ႉႁဝ်းၵႂႃႇလၢတ်ႈတေႃႇၵူၼ်းႁၵ်ႉႁဝ်းၼၼ်ႉၼႃႇ။ ၵူၼ်းဢၼ်ဢမ်ႇႁၵ်ႉႁဝ်းၼၼ်ႉ ႁဝ်းလၢတ်ႈသင်ၵေႃႈ မၼ်းဢမ်ႇထွမ်ႇလႃႈ။ ၵူၼ်းဢၼ်ဢမ်ႇႁၵ်ႉႁဝ်းၼၼ်ႉ ၼႃႈႁဝ်းၵေႃႈ မၼ်းဢမ်ႇၶႂ်ႈႁၼ်၊ သဵင်ႁဝ်းၵေႃႈ မၼ်းဢမ်ႇၶႂ်ႈငိၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵႂႃႇလၢတ်ႈၵေႃႈ မၼ်းဢမ်ႇထွမ်ႇလႃႈၼႃႇ။ ၵူၺ်းၵႃႈ ပေႃးၵေႃႉဢၼ်ႁၵ်ႉႁဝ်းတႄႉ ငိၼ်းသဵင်ႁဝ်းၵေႃႈ မၼ်းၶႂ်ႈႁၼ်ၼႃႈႁဝ်းယဝ်ႉ၊ ႁၼ်ၼႃႈႁဝ်းၵေႃႈ မၼ်းၶႂ်ႈငိၼ်းသဵင်ႁဝ်းယဝ်ႉၼၼ်ႉ မၼ်းမိူၼ်ၼၼ်ၶႃႈယဝ်ႉ။ ၵႃႇထႃႇၼႆႉၵေႃႈ ပေႃးႁဝ်းၶႃႈလွတ်ႈယဝ်ႉၼႆ ၵွပ်ႈပိူဝ်ႈဝႃႈ ႁဝ်းသူးတွင်းမုင်ႈမွင်းတၢင်းလီ။ ၽြႃးပဵၼ်ၸဝ်ႈၼႆႉ မၼ်းမီးမဵတ်ႉတႃႇၼႃႇ ႁၵ်ႉသတ်ႉတဝႃႇ ၽီသၢင်သတ်းၵူၼ်း ပဵၼ်ၸဝ်ႈဢၼ်မီးမဵတ်ႉတႃႇ မီးၵရုၼႃႇ ဢဵတ်းလူၽီသၢင်သတ်းၵူၼ်း မီးမုတိတႃႇ ႁူမ်ႁူမ်ၸူမ်းၸူမ်း ၵူၼ်းဢၼ်ဝႆႈၽြႃး ၵူၼ်းႁဵတ်းတၢင်းလီ ၵူၼ်းဝႆႈၽြႃးၼႆႉ ႁူမ်ႁူမ်ၸူမ်းၸူမ်းၼႃႇ မဵတ်ႉတႃႇ ၵရုၼႃႇ။ မုတိတႃႇ ဢၼ်ဝႃႈမေႃႁူမ်ၸူမ်းၼႃႇ။ ဢုပဵၵ်ႉၶႃႇ ဢၼ်ဝႃႈၼၼ်ႉ ပွႆႇဝၢင်းၼႃႇ။ ပွႆႇဝၢင်း ဢၼ်ဝႃႈၼၼ်ႉ ၵႂၢမ်းတႆးႁဝ်းတႄႉ ဢမ်ႇၸင်းၽႂ် ဢမ်ႇၸင်းၽႂ် ၽႂ်ၵေႃႈတိုၼ်းၸင်းၼၼ်ႉၼႃႇ။ ဢမ်ႇမီးၸႂ်ၶႂ်ႈၶီႈၵႄႉၽႂ် ဢမ်ႇမီးၸႂ်ၶႂ်ႈၼိၵ်ႈၸၢၵ်ႈၽႂ်ၼႃႇ။ ႁၵ်ႉၸဵမ်တူဝ်သတ်းတတ်းမႅင်း ႁဝ်းပဵၼ်တူဝ်မီးၸႂ်မႃးယူႇႁူမ်ႈႁွမ်းၸွမ်းၵၼ် ၼႂ်းၵမ်ႇၽႃႇဢၼ်လဵဝ်ၵၼ်။ ႁဝ်းပဵၼ်တူဝ်မီးၸႂ်မႃးယူႇႁူမ်ႈၵမ်ႇၽႃႇလုၵ်ႈလဵဝ်ၵၼ် မီးၸႂ်ႁၵ်ႉၽဵင်ႇပဵင်း မီးၸႂ်ၽႃႇၵၢင်ဝၢင်းၶိုင်ႈၼႃႇ မီးၸႂ်ႁၵ်ႉၽဵင်ႇပဵင်းၼၼ်ႉၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပွႆႇဝၢင်း ဢုပဵၵ်ႉၶႃႇ ပွႆႇဝၢင်းၼႃႇ ပွႆႇဝၢင်းဢႃႈ ပွႆႇဝၢင်းဢႃႈ မၼ်းဢမ်ႇလႆႈႁဵတ်းပတိၶၢတ်ႈတေႃႇၽႂ် ဢမ်ႇလႆႈပဵင်းၸင်းၽႂ်ၼႃႇ ၼၼ်ႉပိူၼ်ႈႁွင်ႉဝႃႈ ပွႆႇဝၢင်းၼႃႇ။ ပေႃးဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႃႇ မဵတ်ႉတႃႇ မေႃႁၵ်ႉ ၵရုၼႃႇ မေႃဢဵတ်းလူ မုတိတႃႇ မေႃႁူမ်ၸူမ်း ဢုပဵၵ်ႉၶႃႇ မေႃပွႆႇဝၢင်းၼႃႇ။ ၵွပ်ႈပိူဝ်ႈၸဝ်ႈႁဝ်းမီးၸႂ်ၸၼ်ႉသုင်ၸိူင်ႉၼႆလႄႈ ပေႃးဝႃႈၵေႃႉလႂ်ယွၼ်းသူး ပေႃးၼႆၵေႃႈ လႆႈၵမ်းလဵဝ်ၼႃႇ။ ပေႃးဝႃႈႁဵတ်းတၢင်းလီ မိူၼ်ၼင်ႇလုင်းသြႃႇလၢတ်ႈၼႆႉ ၵၢင်ၶမ်ႈမႃး ဢၢပ်ႇၼမ်ႉယဝ်ႉ ဢၢပ်ႇၼမ်ႉယဝ်ႉ ၶႅမ်ႉသႂ်သႂ်လီငၢမ်းမႃး မၼ်းသိုဝ်ႇၵွပ်ႇတီႈၼင်ႈႁေ တႆႈတဵၼ်းႁွမ်တဵၼ်းလႅင်းႁေ ဝႆႈၽြႃးပဵၼ်ၸဝ်ႈ။ ပေႃးဝႆႈၽြႃး ၶၢမ်ႇသိၼ်ႁႃႈ၊ ပေႃးၶၢမ်ႇသိၼ်ႁႃႈ လွတ်ႈဢိတိပိသေႃး၊ ပေႃးလွတ်ႈဢိတိပိသေႃးၵေႃႈ လွတ်ႈၵႃႇထႃႇဢွင်ႇပႅတ်ႇပိူင်၊ ဢွင်ႇပႅတ်ႇပိူင် ႁႂ်ႈပေႉပိူၼ်ႈၵူႈမဵဝ်းဢႃႈၼႃႇ လွတ်ႈၵူႈဝၼ်းၼႃႇ။ ပေႃးလွတ်ႈဢွင်ႇပႅတ်ႇပိူင်ယဝ်ႉ ႁႂ်ႈမႃးလွတ်ႈၵႃႇထႃႇၸဝ်ႈပႃႈငိုၼ်းၸဝ်ႈပႃႈၶမ်းၼႆႉ ယဝ်ႉၵေႃႈ ၽႄမဵတ်ႉတႃႇ ယဝ်ႉၵေႃႈ ၼင်ႈသမႃႇထိ ႁဵတ်းၼႆၼႃႇ။ ၼင်ႈသမႃႇထိၼႆႉ တေႁၼ်ၵူႈမဵဝ်း ဝႃႈတေပဵၼ်ႁိုဝ် မိူဝ်ႈၽုၵ်ႈ ၽႂ်တေမႃး ၵူၼ်းယိင်းတေမႃး ၵူၼ်းၸၢႆးတေမႃး ၸိူင်ႉၼႆ ႁူႉၵမ်းလဵဝ်။ ၽႂ်တေႁူပ်ႉႁဝ်း ၽႂ်တေၸွႆႈႁဝ်း ၽႂ်တေပၼ်ႁဝ်း ၽႂ်တေမႃးႁဝ်း ႁဝ်းတေႁၼ်ၵမ်းလဵဝ်။ ၵမ်းၼႆႉ ပေႃးၵၢင်ၼႂ်ၸဝ်ႉၼႃႇ ပေႃးဝႃႈယူႇၼႂ်းမိူင်း ပေႃးယူႇၼႂ်းမိူင်းၸိူင်ႉႁဝ်းၼႆႉသမ်ႉ ပေႃးၵၢင်ၼႂ်ၸဝ်ႉၼႆႉ လုၵ်ႉႁုင်ၶဝ်ႈႁေၵေႃႈ လွင်းသွမ်းၼႃႇ လွင်းသွမ်းလွင်းပၢၼ်း ၵၢပ်ႈသွမ်းၵၢပ်ႈပၢၼ်း ဢၼ်ရႁၢၼ်းသင်ႇၶႃႇၶဝ် တုင်းသွမ်းၸွမ်းတၢင်းၼၼ်ႉၼႃႇ ႁဵတ်းၶဝ်ႈလီၽၵ်းဝၢၼ်ႁေ လွင်းသွမ်းၼႃႇ။ ပေႃးႁဝ်းတၼ်းလႆႈလွင်းသွမ်းၸွမ်းတၢင်းၵေႃႈ ၵျႃႉၼႃႇ။ ႁဝ်းၼႆႉ ႁဝ်းယၢမ်ႈပဵၼ်ၸဝ်ႈသၢင်ႇမႃး ယၢမ်ႈပဵၼ်မုၼ်ၸၢင်းမႃး။ ပေႃးဝႃႈၵႂႃႇတုင်းသွမ်းလႆႈမႃး ၶဝ်ႈမႆႈမႆႈ ၽၵ်းမႆႈမႆႈၼႆႉ ၸူမ်းဝႃႈၸူမ်းဢႃႈ။ ပေႃးမိူဝ်းႁွတ်ႈၵျွင်းၼႆႉ ၼႅတ်ႈၼင်ႈလီလီငၢမ်းငၢမ်းႁေၵေႃႈ ဝူၺ်ႇၵုသူဝ်ႇၵေႃႈ ဝႆႈႁေၵေႃႈ ပေႃးဝႆႈဝူၺ်ႇၵုသူဝ်ႇၵေႃႈ လွတ်ႈၵႃႇထႃႇ လွတ်ႈၵႃႇထႃႇၵေႃႈ ပေႃးသုင်းသွမ်းၼႆႉ မၼ်းဝၢၼ်ၼႃႇ ၶဝ်ႈမႆႈၽၵ်းမႆႈၼႆႉၼႃႇ။ ပေႃးဝႃႈတူဝ်ႁဝ်းလူႇၼႆႉ လူႇၶဝ်ႈၵေႃႈဢၼ်မႆႈ ၽၵ်းၵေႃႈဢၼ်မႆႈၼႃႇ။ ပေႃးဝႃႈႁဝ်းၶႃႈၼႆႉ ယၢမ်ႈပဵၼ်ၸဝ်ႈသၢင်ႇမႃး ယၢမ်ႈပဵၼ်မုၼ်ၸၢင်းမႃး ႁဝ်းပေႃးလႆႈမိူဝ်းၶဝ်ႈမႆႈၽၵ်းမႆႈၼႆႉ ၸူမ်းၼႃႇ ႁွတ်ႈၵျွင်းၵိၼ်ၼႆႉ ဝၢၼ်ၼႃႇ ၼႃႇ ၸူမ်းၼႃႇ ၸူမ်းသိူဝ်းၼႃႇ ၼႃႇ။ ပေႃးၶဝ်ႈၵတ်းၽၵ်းၵတ်းၼႆႉ မၼ်းမၢင်ပွၵ်ႈ မၼ်းမဵၼ်ဢၢႆၼၼ်ႉၼႃႇၼေႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းၶဝ်ႈမႆႈၽၵ်းမႆႈႁေ လွင်းသွမ်း ၼႃႇ။ ပေႃးၵၢင်ၼႂ်သမ်ႉ လွင်းသွမ်း၊ ပေႃးၵၢင်ၶမ်ႈသမ်ႉ ဝႆႈၽြႃး ပေႃးၼႆ ပေႃးၵၢင်ဝၼ်းၼႆႉ လႆႈငိုၼ်းၵူႈဝၼ်းၼေႃႈ ဝႃႈႁဵတ်းၼႆ ၼႃႇ။ ၵၢင်ဝၼ်းလႆႈငိုၼ်းၵူႈဝၼ်းၼေႃႈ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ ၵႃႉၶၢႆလီၶႃႈ ၼႃႇ။ ႁဵတ်းၸွမ်းၸိူင်ႉလုင်းသြႃႇဝႃႈၼႆႉ ၼႃႇ။ ဢၼ်လုင်းသြႃႇမိူင်းလီလၢတ်ႈတူဝ်ၼႆႉၼႃႇ။ ၵၢင်ၶမ်ႈၼႆႉ ဝႆႈၽြႃး ၵၢင်ၼႂ်သမ်ႉလွင်းသွမ်းၼႃႇ ႁဵတ်းၸိူင်ႉၼႆဢႃႈ။ ၽဝၸၢတ်ႈပဵၼ်ၵူၼ်းႁဝ်းၼႆႉ ပေႃးႁဝ်းႁဵတ်းၸိူင်ႉၼႆ ႁဝ်းဢမ်ႇတုၵ်ႉၶ ႁဝ်းဢမ်ႇၺႃးၽေး ၽေးသင်ၵေႃႈဢမ်ႇၺႃးၼႃႇ။ ဢမ်ႇမီးၽေးသင် ယူႇၼႂ်းမိူင်းၵူၼ်းၼႆႉ ဢမ်ႇမီးၽေးသင် ယဝ်ႉၵေႃႈႁႃၵိၼ်ငၢႆႈ ယဝ်ႉၵေႃႈမဵတ်ႉတႃႇလီၼႃႇ မဵတ်ႉတႃႇလီၼႃႇ မၼ်းပဵၼ်လွင်ႈလီ။ ပေႃးႁဝ်းလၢတ်ႈလွင်ႈလီ ႁဝ်းဝူၼ်ႉလွင်ႈလီ ႁဝ်းႁဵတ်းလွင်ႈလီ ဢၼ်လွင်ႈလီၼၼ်ႉၵေႃႈ မႃးၸူးႁဝ်းတိၵ်းတိၵ်းၶႃႈ။ ႁဝ်းလူဝ်ႇၽိုၵ်း လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီၼႃႇ။ ပေႃးႁဵတ်းလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ဢၼ်လႂ်ၵေႃႈ မၼ်းတေလီၶိုၼ်ႈမႃးၵူႈမဵဝ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶၢဝ်းယၢမ်းတဵမ်ယဝ်ႉၼႆၶႃႈဝႃႈ ၽၼၵ်ႉငၢၼ်းဝႃႈ ၶဝ်ယုၵ်ႉၶိုၼ်ႈမႃးသွင်ၵမ်းဢႃႈ ၶၢဝ်းယၢမ်းတဵမ်ၼႆၶႃႈဝႃႈ။ ၼၼ်ႉၼႆၵေႃႈ မိူဝ်ႈၽုၵ်ႈၶူပ်းၵၼ်ထႅင်ႈၼေႃႈ။ ၵႃႈၼႆႉၵေႃႈ မိူဝ်ႈၼႆႉၵေႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၼႃႈၵၢၼ်ၶိုၼ်ႈယႂ်ႇ ၵႃႉၶၢႆလီ မီးငိုၼ်းမီးၶမ်း ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။